ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႂ်ႈလႆႈႁွတ်ႈၵႂႃႇထိုင် ႁိူၼ်းဢၼ်တႄႉ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ၾႅပ်ႇဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ဝႆႉယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းဝူၼ်ႉလွင်ႈတၢင်းၵိူတ်ႇၵိူတ်ႇတၢႆတၢႆ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်တြႃးဢၼ်ၼိုင်ႈ ဝႃႈႁဝ်းပဵၼ်မရၼႃႇၼုသတိၼင်ႇၵဝ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပွင်းၵိူတ်ႇဝႅပ်ႈတၢႆ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇဝူၼ်ႉထတ်းၸွမ်း ၼႆႉသမ်ႉပဵၼ်ဝိပတ်ႉသၼႃႇၵိူတ်ႇၵမ်းလဵဝ်။ ဢေႃႈ ၵူၼ်းႁဝ်းၼႆႉ ႁူႉဝႃႈၵိူတ်ႇမႃးၵေႃႈ တေတၢႆၵူၺ်းလူး၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၵူၺ်းလူး၊ ၵူၺ်းၵႃႈ တၢႆယဝ်ႉ သမ်ႉတေၵိူတ်ႇပဵၼ်သင်ၼႆ ပႄႉလီၵူဝ်ၼႆ။ ဢၼ်ႁဝ်းၵိူတ်ႇမႃးမိူဝ်ႈလဵဝ် ႁဝ်းယင်းတိုၵ်ႉပဵၼ်ၵူၼ်းယူႇၼႆ လႆႈဝႃႈၵၢမ်ႇလီယူႇၼႆၼႆ။ ဢဝ်လွင်ႈတၢင်းၵိူတ်ႇတၢႆ ပိူၼ်ႈႁွင်ႉဝႃႈ မရၼႃႇၼုသတိ။ ၽွၼ်းလီမၼ်းၼႆႉ မွၵ်ႈၵႃႈႁိုဝ်ၼႆ ပေႃးထုၵ်ႇတီႈတၢႆ ဢမ်ႇပႆႇတၢႆတိူဝ်ႉဝႃႈ။ ဢၼ်ႁဝ်းဝူၼ်ႉ မရၼႃႇၼုသတိၼၼ်ႉ ၽီမရၼ ဢမ်ႇၸၢင်ႈမႃးဢဝ်တိူဝ်ႉဝႃႈ။ ဢၼ်ၼႆႉၼႆႉ ၵေႃႈၼႆ ပေႃးႁဝ်းၺၢၼ်ႇပိင်ႇၺႃႇ ဝူၼ်ႉတႅပ်းတတ်းၼႆ မၼ်းသမ်ႉတေၵိူတ်ႇသင်ႇဝေႇၵတြႃးဝႃႈ။ ယႃႇပေထၢင်ႇလဵင်ႉၼင်ႇၵဝ်ႇ လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼႆႉ ပေႃးမႃးထွမ်ႇတူၺ်းလီလီၼႆၼႆႉ ႁဝ်းၵေႃႈဝူၼ်ႉဝႃႈ မၼ်းပဵၼ်မင်ႇၵလႃႇ။ ပေႃးၵိူတ်ႇလႆႈႁိုင်ယူႇ ႁိုင်ႁိုင်ၼႆၵွၼ်ႇလႄႈ ႁိုင်ယူႇၼႆ မွၵ်ႈ 100 200 ႁႂ်ႈၵွႆႈတၢႆတႄႉၵေႃႈ ၶႂ်ႈၽွမ်ႉယူႇယဝ်ႉၼႆ။ မၢင်ၵေႃႉမၢင်ၽဝ်ႇၼႆၵေႃႈ တေလွမ်ဝူၼ်ႉယူႇၵႃႈ။ ထၢမ်ၵူၼ်းဢၼ်ယူႇတူၺ်းႁိုင်ၼၼ်ႉလႄႈ ၵူၼ်းဢၼ်ၶဝ်တိုၵ်ႉမီးဢႃႇယု 80 70 80 ၼႆႉ ပျေႃႇႁႃႉ ဢမ်ႇပျေႃႇ ထၢမ်တူၺ်း။ ဢၼ်ၶဝ်ၵႂႃႇယၢပ်ႇမႃးယၢပ်ႇ ဢသၢၵ်ႈၵႄႇမႃးၼႆႉ မၼ်းယူႇလီၶိုၼ်ႈမႃးႁႃႉ၊ ယေႃးၵႃႇၼႆႉ ဢမ်ႇမီးႁႃႉ ဢသၢၵ်ႈၵႄႇၼႆႉ၊ ယေႃးၵႃႇၼႆႉ မၼ်းတေၵႄႇၸွမ်းႁႃႉၼႆ ထၢမ်တူၺ်း။ ၵူၼ်းဢႃႇယုဢသၢၵ်ႈၼမ်ၼၼ်ႉ ပေႃး 50 60 ၶိုၼ်ႈၵႂႃႇၼႆႉ ၸွင်ႇတေၶႂ်ႈဢသၢၵ်ႈယၢဝ်းႁႃႉ။ ပေႃးဢသၢၵ်ႈယၢဝ်းလႄႈ ယူႇလီၵေႃႈလီယူႇ။ ဢသၢၵ်ႈယၢဝ်းၼၼ်ႉၼႃႇ ဢႃႇယုယၢဝ်းၼၼ်ႉၼႃႇ ယဝ်ႉၵေႃႈ ပေႃးဢသၢၵ်ႈယၢဝ်းယဝ်ႉၼႆ သမ်ႉယူႇလီၼၼ်ႉၼႃႇ။ ပေႃးဢသၢၵ်ႈယၢဝ်းယူႇလီ ပေႃးယူႇလီယဝ်ႉ သမ်ႉလူဝ်ႇမီးႁႅင်း။ ပေႃးမီးႁႅင်းယဝ်ႉၼႆ သမ်ႉ ၵိၼ်ၶဝ်ႈၵေႃႈဝၢၼ်ၼႆႉ မိူၼ်ၼင်ႇ ၽွၼ်းလီဢၼ်ႁဝ်းလႆႈလူႇၶဝ်ႈသွမ်းၽၵ်းသွမ်းမီးယူႇ ႁႃႈပိူင်ၼၼ်ႉ မၼ်းၶႂ်ႈငၢမ်ႇၵၼ်ၼင်ႇၵဝ်ႇ။ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ။ ဢႃႇယု လႆႈမီးဢသၢၵ်ႈယိုၼ်းယၢဝ်းၼႆႉၼႃႇ။ ပေႃးဢသၢၵ်ႈယိုၼ်းယၢဝ်း သမ်ႉယူႇလီၵေႃႈ ဢမ်ႇၶႂ်ႈယၢဝ်းၼင်ႇၵဝ်ႇယဝ်ႉ။ ပေႃးဢသၢၵ်ႈယၢဝ်းၵေႃႈ လူဝ်ႇယူႇလီၸွမ်း လူဝ်ႇမီးႁႅင်းၸွမ်း။ ဢႃႇယု ဝၼ်ႇၼ ႁႂ်ႈမၼ်းလၢၼ်ႉလၢၼ်ႉၵၼ်ႉၵၼ်ႉ ႁႂ်ႈမၼ်းၽိဝ်ၽၼ်းလီလီ ယႃႇပေမၼ်းထဝ်ႈမၼ်းၵႄႇ ပွင်ႇဝႃႈၸိူင်ႉၼၼ်ဝႃႈ။ ဢၼ်ၼၼ်ႉတႄႉ မၼ်းတေဢၢပ်ႈတေဢမ်ႇပဵၼ်လႆႈ။ ဢၼ်တႃႇတေပဵၼ်လႆႈလႄႈ မၼ်းၽိတ်းပိူင်ႈ။ ပေႃးမိူၼ်ၼင်ႇ ၼၢင်းဝိသႃၶႃႇၼႆႉ ပိူၼ်ႈမီးသူးတွင်းဝႆႉၼႃႇ။ ဢႃႇယုမီးပဵၼ် 120 ဝႃႈ မၼ်းမီးလွင်ႈတၢင်းသူးတွင်းဝႆႉဝႃႈၼၼ်။ ထိုင်ဢသၢၵ်ႈမီးၵႃႈႁိုဝ်ၼႆၵေႃႈ ၶူၼ်ႁူဝ်ယႃႇပေႁွၵ်ႇဝႃႈ ၼိူဝ်ႉၼင်ယႃႇပေႁႂ်ႈႁဵဝ်ႇဝႃႈ ႁႂ်ႈမီးႁႅင်းသေသေ ၼႂ်းဢႃႇယု ဝၼ်ႇၼ သုၶ ပလ ၼႆႉ ႁိုင်လႆႈတင်းႁႃႈပိူင်ဝႃႈ။ ဢၼ်ၼႆႉ ၼၢင်းဝိသႃၶႃႇၵူၺ်း ဢၼ်မီးၼႆႉ လိူဝ်သေၼၼ်ႉတႄႉ ဢမ်ႇမီးၽႂ်ဝႃႈ။ လိူဝ်သေၼၼ်ႉၼႆႉ ထဝ်ႈထဝ်ႈယၢၼ်းယၢၼ်းမူတ်းဢႃႈ။ ဢၼ်ၼႆႉ မၼ်းပဵၼ်ဢုပႃႇသိၵႃႇ ၶွင်ၽြႃးပဵၼ်ၸဝ်ႈႁဝ်းၼႃႇ။ ဢႃႇယုၵေႃႈယၢဝ်းၼၼ်ႉၼႃႇ ဝၼ်ႇၼ ၽိဝ်ၽၼ်းၵေႃႈႁၢင်ႈလီ။ ပေႃးမႃးတႅင်ႈၼိူင်းတူၺ်း လုၵ်ႈလႄႈမႄႈၼႆႉ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈႁူႉဝႃႈ ၵေႃႉလႂ်ပဵၼ်လုၵ်ႈပဵၼ်မႄႈၼႆႉ။ ၼႃႈတႃၵေႃႈမိူၼ်ၵၼ်ဝႃႈ ၽိဝ်ၽၼ်းၵေႃႈမိူၼ်ၵၼ်ဝႃႈ လွင်ႈၵႂႃႇလွင်ႈပႆ လွင်ႈဝႆးၵေႃႈမိူၼ်ၵၼ်ဝႃႈ ၵေႃႉလႂ်ပဵၼ်မႄႈ ၵေႃႉလႂ်ပဵၼ်လုၵ်ႈ ဢမ်ႇႁူႉဝႃႈ။ လုၵ်ႈမီးယူႇ 20 ၵေႃႉၼၼ်ႉၼႃႇ။ လၢၼ်ၼႆႉသမ်ႉမီးယူႇ 200 ၼၼ်ႉၼႃႇ။ လႅၼ်ၼၼ်ႉမီးပဵၼ် 2000 ၼၼ်ႉၼႃႇ။ မိူၼ်ၵၼ်သဵင်ႈသဵင်ႈဝႃႈ။ ဢၼ်ၼႆႉၶဝ်မီးသူးယွၼ်းဝႆႉၼင်ႇၵဝ်ႇ။ မီးလွင်ႈတၢင်းသူးတွင်းယွၼ်းဝႆႉၼင်ႇၵဝ်ႇ။ မၼ်းပဵၼ်လႆႈ ၽြႃးပဵၼ်ၸဝ်ႈ ၼိုင်ႈသူႇၼႆႉ ပဵၼ်လႆႈၼိုင်ႈပွၵ်ႈၵူၺ်းၼႃႇ။ ပေႃးဢႃႇယု ဝၼ်ႇၼ ၽိဝ်ၽၼ်းလီ သုၶ မီးလွင်ႈတၢင်းသုၶသိူဝ်းၸႂ်။ သုၶဢၼ်ဝႃႈၼၼ်ႉ မၼ်းမီးယေႃးၵႃႇ တၢင်းၸဵပ်းတၢင်းမႆႈ။ သုၶ ပလ မီးႁႅင်းယူႇသေႇသေႇ။ ပတိၽႃႇၼၼႆႉ မီးပိင်ႇၺႃႇတၢင်းႁူႉၽႂ်းၽၢႆၼႆဝႃႈ ၽွၼ်းလီၼႆႉ မီးႁႃႈပိူင်ဝႃႈ။ ပေႃးႁဝ်းၵေႃႈ ပေႃးႁဝ်းသူးတွင်းမုင်ႈမွင်း ႁႂ်ႈမီးဢႃႇယုယၢဝ်းၼႆၼႃႇ ဢသၢၵ်ႈယၢဝ်းၼႆၼႃႇ။ ပေႃးဢသၢၵ်ႈယၢဝ်းယဝ်ႉၼႆ လူဝ်ႇလႆႈလုၵ်ႉငၢႆႈပႆငၢႆႈ။ ပေႃးဢသၢၵ်ႈယၢဝ်း လူဝ်ႇမီးႁႅင်း။ ပေႃးမီးႁႅင်းယဝ်ႉၼႆ သမ်ႉလူဝ်ႇလႆႈယူႇလီသေႇသေႇ။ ဢသၢၵ်ႈယၢဝ်း ႁႅင်းၵေႃႈဢမ်ႇမီး တၢင်းၸဵပ်းတၢင်းမႆႈၵေႃႈၼမ်ၼႆတႄႉ မၼ်းလူဝ်ႇသူးတွင်းႁႂ်ႈမၼ်းယၢဝ်းဢႃႈ။ ယူႇၵႂႃႇၵေႃႈ တုၵ်ႉၶၶၢၼ်ၸႂ်။ ၵိၼ်ၶဝ်ႈဝၢၼ်ၼႆဝႃႈ။ ပေႃးယူႇလီတႄႉတႄႉၼႆ ဢမ်ႇလူဝ်ႇမီးၽၵ်းၵေႃႈဝၢၼ်ဝႃႈ ၵိၼ်ၶဝ်ႈၵပ်းၵိူဝ်ၵေႃႈဝၢၼ်ဝႃႈ ဢၼ်ၼၼ်ႉၼႃႇ ပွင်ႇဝႃႈယူႇလီတႄႉဝႃႈ။ ပေႃးၵိၼ်သင်ၵေႃႈဝၢၼ် ဢၼ်ဝႃႈၼႆႉ မၼ်းယူႇလီဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ လွင်ႈတၢင်းၵိူတ်ႇၵိူတ်ႇတၢႆတၢႆ ဢၼ်ဝႃႈၼၼ်ႉ ပေႃးတေဢဝ်ႁူၼိူဝ်ႉထွမ်ႇတူၺ်းၼႆၼႆႉ မၼ်းလီၵူဝ်ၼႃႇ မၼ်းမင်ႇၵလႃႇသေဢိတ်းဢႃႈၼႃႇ။ ၶွင်ႁဝ်းၵိူတ်ႇမႃးၼႆႉ ၵေႃႉလႂ်ၵေႃႈ ၶႂ်ႈဢသၢၵ်ႈယိုၼ်းယၢဝ်း ဢမ်ႇၶႂ်ႈတၢႆငၢႆႈငၢႆႈ ၶႂ်ႈယူႇၸွမ်းလုၵ်ႈၸွမ်းလၢၼ်ၵႂႃႇ တေႃႇၸူဝ်ႈသုတ်းပၢၼ် ၽႂ်ၵေႃႈမုင်ႈမွင်းသူးတွင်း ႁႂ်ႈပဵၼ်ၸိူင်ႉၼၼ်ၼႃႇ။ လွင်ႈတၢင်းတၢႆၼႆႉ ဢမ်ႇၶႂ်ႈယိၼ်း ဢမ်ႇၶႂ်ႈထွမ်ႇ။ တီႈတႄႉ မၼ်းပဵၼ်တြႃးလူင်ဢႃႈ။ ပေႃးဢဝ်ပဵၼ်မရၼႃႇၼုသတိၼႆၼႆႉ မၼ်းပဵၼ်တြႃးဢၼ်ၼိုင်ႈဝႃႈ။ မၼ်းပဵၼ်တြႃး ဢၼုသတိယူႇၼၼ်ႉ။ ၵေႃႈၼႆ ႁဝ်းသမ်ႉဝူၼ်ႉလွင်ႈတၢင်းထတ်းသၢင်တူၺ်း လွင်ႈတၢင်းၵိူတ်ႇၶဝ်ႈပဵၼ်တၢႆ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈဢွၵ်ႇပဵၼ်လူႉ ပဵၼ်လူႉ ပဵၼ်လူႉ ပွင်ၵိူတ်ႇဝႅပ်ႈတၢႆ ပွင်ႇဝႃႈႁိုဝ် ၶဝ်ႈယဝ်ႉၼႆႉ မၼ်းဢွၵ်ႇၵေႃႈတၢႆၼၼ်ႉၼႃႇ။ ဢထိပ်ႉပႄႇမၼ်းပဵၼ်ၼၼ်ဝႃႈ တီႈပွင်ႇမၼ်း ပွင်ယဝ်ႉၼႆႉ ပေႃးမၼ်းဝႅပ်ႈၶိုၼ်းၵေႃႈတၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈ သမ်ႉၵိူတ်ႇၼႃႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ဝႃႈ။ တၢင်းလင်ပူၼ်ႉမႃးၵေႃႈ ပဵၼ်ၼၼ်ဝႃႈ၊ တၢင်းၼႃႈၵေႃႈ သမ်ႉတေပဵၼ်ၼၼ်ဝႃႈ။ ဢမ်ႇပႆႇဢိမ်ႇႁႃႉ လွင်ႈတၢင်းၵိူတ်ႇတၢႆၼႆႉ။ ဢၼ်ဝႃႈတူဝ်ႁဝ်းၼႆႉ မၼ်းတေမီးလွင်ႈသင်ၼႆ လိူဝ်သေလွင်ႈၵိူတ်ႇတၢႆၼႆႉ ဢမ်ႇမီးသင်ထႅင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢမ်ႇမေႃဢိမ်ႇမေႃတိူၵ်ႈႁႃႉ ဢမ်ႇၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇတၢႆၼႆႉၼႆႉ ႁႂ်ႈဢဝ်ၺၢၼ်ႇပိင်ႇၺႃႇတူဝ်ၼႆႉ ၶဝ်ႈၵႂႃႇဝူၼ်ႉထတ်းသၢင်တူၺ်းဝႃႈ။ ၼႆႉသင်ၼႆ ႁွင်ႉဝႃႈပဵၼ်ၺၢၼ်ႇပိင်ႇၺႃႇဝႃႈ။ ပေႃးဝူၼ်ႉၸိူင်ႉၼႆၼႆႉ ၵပ်းၵၢႆႇလူၺ်ႈလွင်ႈတၢင်းၵိူတ်ႇတၢႆ ဢၼ်ဝႃႈၼၼ်ႉ မဵဝ်းပုထုၸၼႃႇ မၼ်းၵေႃႈဢမ်ႇၶႂ်ႈတၢႆၼႃႇ။ ပေႃးတၢႆၵေႃႈ ႁႂ်ႈမၼ်းတၢႆၵေႃႈ ႁႂ်ႈမၼ်းၵိူတ်ႇၶႅမ်ႉလိူဝ်ၵဝ်ႇ ၶႂ်ႈပဵၼ်ၵူၼ်းလီၽီမျၢတ်ႈလိူဝ်ၵဝ်ႇ။ ၽႂ်ၵေႃႈသူးတွင်းမုင်ႈမွင်းၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းဢမ်ႇပဵၼ်လႆႈၼႃႇ။ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ မၼ်းတေမီးၼိုင်ႈၵေႃႉၵူၺ်းၼႃႇ ဢၼ်တေပဵၼ်ၸိူင်ႉၼၼ်လႆႈ။ ဢမ်ႇမီးၽႂ်ဢမ်ႇၵူဝ်တၢႆလူး။ တေႃႈၼင်ႇဢရိယႃႇ ပေႃးဢမ်ႇပႆႇယဝ်ႉတူဝ်ႈၵႂႃႇၼႆၵေႃႈ ယင်းမီးလွင်ႈတၢင်းၵူဝ်တၢႆယူႇၼႃႇ။ ပေႃးမိူၼ်လႆႈပႆႇပဵၼ်ဢရထၽြႃး ဢရထၵူဝ်ႇတူဝ်ၼႆႉ တေမီးၽႂ်လႃႇ ဢၼ်ၵူဝ်တၢႆၼႆႉ ဢမ်ႇမီးဝႃႈ။ ဢၼ်လႆႈၸႂ်ဢမ်ႇၵူဝ်တၢႆ ဢၼ်ဝႃႈၼၼ်ႉ လိူဝ်သေဝႃႈ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ရႁၼ်းတႃႇၶဝ် ဢၼ်ၼၼ်ႉ လႆႈၸႂ်ဢမ်ႇတၢႆၼႆႉ တိုၼ်းဢမ်ႇၵူဝ်တၢႆဢႃႈ။ တၢႆမိူဝ်ႈလႂ်ၵေႃႈ ၶႅၼ်းလီဢႃႈ ပေႃးတေဝႃႈ တိုၵ်ႉတိုၵ်ႉမၼ်း။ ၵူၼ်းႁဝ်းထမ်ႇမတႃႇၼႆႉ ၵူဝ်တၢႆလူး။ ၸဝ်ႈရႁၼ်းတႃႇပိူၼ်ႈၼႆႉ ပိူၼ်ႈဢမ်ႇၵူဝ်တၢႆၼႃႇ။ ၸဝ်ႈဢရိယႃႇၵေႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး ဢၼ်ႁဝ်းႁေႃးပူၼ်ႉမႃးၼၼ်ႉၼႃႇ။ လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼႆႉၼႆႉ ၸင်ႇမီးဝၼ်းၼိုင်ႈ ၽြႃးဢၼ်ၸဝ်ႈဢႃႇၼၼ်ႇတႃႇ ထၢမ်တီႈၽြႃးပဵၼ်ၸဝ်ႈဝႃႈ ၵႂႃႇတီႈလႂ် ၵႂႃႇမိူင်းလႂ် မိူဝ်ႈၵူႈပွၵ်ႈပွၵ်ႈၼႆႉ သထေးၵေႃႉၼႆႉ ပုင်ႇၼႃးၵေႃႉၼႆႉ တႃႇၵႃႇၵေႃႉၼႆႉ ၶုၼ်မိူင်းၵေႃႉၼႆႉ ယင်းတိုၵ်ႉမီးယူႇၼၼ်ႉၼႃႇ။ ဝၢႆးသေၶဝ်ပွၵ်ႈမႃးယဝ်ႉၼႆ သမ်ႉလႆႈၶၢဝ်ႇဝႃႈ ဢေႃႈ ၽြႃးပဵၼ်ၸဝ်ႈ ဢၼ်ၼႆႉၵေႃႈ ဢမ်ႇမီးယဝ်ႉဢႃႈ၊ တၢႆၵႂႃႇယဝ်ႉၶႃႈ။ တၢႆယဝ်ႉ မၼ်းၵႂႃႇၵိူတ်ႇတီႈလႂ်ၼႆ ၽြႃးပဵၼ်ၸဝ်ႈၵေႃႈ ဢဝ်ၺၢၼ်ႇသူႉတူၺ်း မၼ်းၵႂႃႇၵိူတ်ႇ ဢၼ်ၵူၼ်းႁဵတ်းလီၵေႃႈ မၼ်းၵေႃႈ ၵူၼ်းဢၼ်ႁဵတ်း လွင်ႈတႃႇၼသီႇလၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢဝ်ၺၢၼ်ႇမၼ်းၸဝ်ႈတူၺ်း မိူဝ်ႈလဵဝ်မၼ်းမီးဝႆႉမိူင်းၽီ ၵေႃႉၼႆႉ မိူဝ်ႈလဵဝ်မီးမိူင်းၽီၸၼ်ႉၼႆႉၸၼ်ႉၼႆႉ ၵေႃႉၼႆႉ မိူဝ်ႈလဵဝ်ၵေႃႈယူႇမိူင်းသၢင် မိူဝ်ႈလဵဝ်မၼ်းၵေႃႈပဵၼ်ပဵၵ်ႉတႃႇ ႁဵတ်းၸိူင်ႉၼႆ ထၢမ်တီႈ တီႈဝႃႈ ၽြႃးပဵၼ်ၸဝ်ႈ ၶၢၼ်ႉတွပ်ႇမၼ်းၼႃႇၶႃႈၼႆႉ။ ဢၼ်မိူဝ်းထၢမ်ၼႆႉ မိူဝ်းၼိပ်ႉၸၢၵ်ႈၵဝ်ၼႆႉ ၼႆဝႃႈ မိူဝ်းတေမီးဢၵျူဝ်းသင် မိူဝ်းတေၵႂႃႇထၢမ်မူတ်းတီႈၼႆႈၼႆႉ မၼ်းတေယဝ်ႉႁိုဝ်ပွၵ်ႈ ၼႆဝႃႈ။ ၵူၺ်းဝႃႈ ၵူၼ်းႁဝ်းၵိူတ်ႇမႃးၵေႃႈ တၢႆၵူၺ်း ၼႆဝႃႈ။ ၽႂ်တေပူၼ်ႉလႆႈ လွင်ႈတၢင်းတၢႆလႆႈ ၼႆဝႃႈ။ ဢမ်ႇမီးၽႂ်လွတ်ႈလႆႈ လွင်ႈတၢင်းတၢႆၼႆႉ ၼႆဝႃႈ။ ထၢမ်မိူဝ်ႈမၼ်းပဵၼ်ဢၵျူဝ်းၽွင်ႈလႄႈ ၼႆၼႃႇ ၽြႃးပဵၼ်ၸဝ်ႈၶႂ်ႈလၢတ်ႈၼႆႉ။ လွင်ႈတၢင်းၵူၼ်းၵိူတ်ႇယဝ်ႉ ၵိူတ်ႇယဝ်ႉတၢႆ သမ်ႉၵႂႃႇပဵၼ်သင်ၼႆႉ မၼ်းသမ်ႉတေမီးၽွၼ်းလီသင် ၼႆဝႃႈ။ ၸဝ်ႈဢႃႇၼၼ်ႇတႃႇ ၵိုတ်းပႅတ်ႈဝႃႈၼၼ်။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ ဢၼ်ႁိမ်းႁွမ်းၸမ်ၸိူဝ်းၼၼ်ႉ ဢၼ်ယူႇၸမ်ႁိမ်းႁွမ်း ၸဝ်ႈဢႃႇၼၼ်ႇတႃႇၼၼ်ႉ မိူၼ်ၼင်ႇ မႄႈၼႃႉၵေႃးတမီႇ မိူၼ်ၼင်ႇၼၢင်းယသေႃးထရႃႇၶဝ် ၸိူဝ်းၼႆႉၵေႃႈ ၸဝ်ႈယႃႇႁုလႃႇ ၸိူဝ်းၼႆႉၵေႃႈ ဢဝ်ၼိပ်ႉပၢၼ်ႇမူတ်းယဝ်ႉၼႃႇ။ ၵေႃႉလႂ်ပႃးလႂ် ဢၼ်တီႈပဵၼ်ပီႈၼွင်ႉမိုတ်ႈၵိူၺ်းၵၼ်ၼၼ်ႉ ၵေႃႉလႂ်ၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ်ၼႆႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇ။ မၼ်းၵေႃႈပဵၼ်ဢၼ်ၶီဢၼ်မွင်ဢၼ်လႄႈ ၸႂ်ဢမ်ႇလီသေဢိတ်းဝႃႈ။ ဢလူဝ်းၼႆႉ ၶွင်ဢပဵၼ်သေႃးတႃႇပၼ်ႇ ၵူၺ်းလူး မၼ်းပႆႇတတ်းၵိလေႇသႃႇလႆႈမူတ်းၼႃႇ၊ ယင်းတိုၵ်ႉမီးၼမ်ႉမူၼမ်ႉတႃ ယင်းတိုၵ်ႉႁွင်ႉႁႆႈ ၵွပ်ႈပိူဝ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵူၺ်းလူး။ လိူဝ်ၵိလေႇသႃႇတင်းပႅတ်ႇတူဝ်ၼႆႉ ယင်းတိုၵ်ႉၵိုတ်းၶၢင်ႉယူႇလႄႈ မၼ်းၸဝ်ႈၵေႃႈ ၸင်ႇတေထၢမ် လွင်ႈဢၼ်ၼၼ်ႉၼၼ်ႉၼႃႇ လွင်ႈဢၼ်ၸဝ်ႈပႃးလႆႈပဵၼ်ၸိူင်ႉႁိုဝ် တၢႆၵႂႃႇၸိူင်ႉႁိုဝ် ၸိူင်ႉႁိုဝ် ဢၼ်ဝႃႈၼႆႉ ၵူၺ်းၵႃႈ ၸဝ်ႈမွၵ်ႉၵလၢၼ်ႇၶဝ် မႄႈၼႃႉၵေႃးတမီႇၶဝ် ၼၢင်းယသေႃးထရႃႇၶဝ်ၼႆႉ ၶိုၼ်ႈၸိုဝ်ႈဝႃႈပဵၼ်ရႁၢၼ်းတႃႇတႄႉ မၼ်းၵေႃႈလႆႈမၵ်ႉလႆႈၽူဝ်ႇၵၼ် ႁူႉဝႃႈမၼ်းတေလႆႈမၵ်ႉလႆႈၽူဝ်ႇ ၼၼ်ႉတႄႉ မၼ်းၵေႃႈဢမ်ႇထၢမ်ဢႃႈ။ ၵူၺ်းၵႃႈ မၼ်းၵေႃႈ တမ်ႇတွႆႇၼွႆႉၸႂ်ဝႃႈ လူဝ်ႇ ပိူၼ်ႈၵေႃႈဢွၼ်ၵၼ် ဢဝ်မၵ်ႉဢဝ်ၽူဝ်ႇမူတ်းယဝ်ႉဢႃႈ။ ၵိုတ်းၵဝ်ၼႆႉ ယင်းတိုၵ်ႉၶၢင်ႉယူႇၼႆႉ ပေႉလီသေလၢႆၼႆႉ ပေႉၶႂ်ႈလႆႈမိူၼ်ပိူၼ်ႈ ၵေႃႈလွမ်ၸႂ်လဵၵ်ႉၵႂႃႇၼၼ်ႉၼႃႇ။ ၵူၼ်းႁဝ်းမၼ်းယၢမ်ႈႁၼ်ၵၼ်ယူႇသေႇသေႇ ယၢမ်ႈမိုတ်ႈၵိူၺ်းၵၼ်ယူႇသေႇသေႇ ယူႇယူႇၵေႃႈ ၵွႆးႁၢႆၵႂႃႇ ပဵၼ်ၵေႃႉ ပဵၼ်ၵေႃႉ ပဵၼ်ၵေႃႉ။ မိူဝ်ႈယူႇၸွမ်းၵၼ်ၼၼ်ႉ ၼႂ်းဝိႁၢၼ်ၵၢၼ်ၸွင်းၼၼ်ႉ မီးပဵၼ်ၸုမ်း ပဵၼ်ၸုမ်း။ ဢၼ်ၼႆႉပဵၼ်မႁႃႇသႃႇဝၵ ပိၵ်ႇၶႂႃၼႆႉပဵၼ်ပိၵ်ႇသၢႆႉ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈပၼ် ဢေႇထၵထႃႇ မႁႃႇသႃႇဝၵ 80 ၸဝ်ႈ ဢၵ်ႉၶရသႃႇဝၵ သွင်ၸဝ်ႈ ၸိူဝ်းၼႆႉၵေႃႈပၼ် ယႃႇထူးၼၼ်ႉၼႃႇ ထုၵ်ႇလႆႈဢၼ်လႂ်ၵေႃႈပၼ် ၵေႃႈပဵၼ်မူႇပဵၼ်ၸုမ်း သႃႇသၼႃႇၵေႃႈ ႁိူဝ်ႈႁိူင်းပိူင်းသႂ်တႄႉတႄႉ သႃႇသၼႃႇၽြႃးပဵၼ်ၸဝ်ႈၼႆႉ။ ၵေႃႈၼႂ်းဝၼ်းၼိုင်ႈမႃးၼႆႉ ၵိူင်းတဵၵ်ႉထိၶဝ်ၼႆႉ ၸင်ႇလႆႈဢုပ်ႇဢူဝ်းၵၼ်ဝႃႈ ဢလူဝ်း ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈၵေႃးတမ ၵေႃႈပူၼ်ႉမႃးၼႂ်းၶၢဝ်းတၢင်း 40 မိူင်းပၢႆမႃးၼႆႉ 40 ပီပၢႆမႃးၼႆႉ ဢလူဝ်း ႁဝ်းၼႆႉ မၼ်းမီးၸူၵ်ႈမီးလၢပ်ႈ ပိူၼ်ႈမႃးယုမ်ႇယမ်ႁဝ်းယဝ်ႉဝႃႈ။ ယွၼ်ႉပိူဝ်ႈသင်လႃႇ မၼ်းပဵၼ်ၸိူင်ႉၼႆၼႆ ၶဝ်ၸင်ႇလႆႈမုင်ႈမွင်းႁၼ်ဝႃႈ ၵွပ်ႈပိူဝ်ႈဝႃႈ လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ တပႄးၽြႃးပဵၼ်ၸဝ်ႈၼႆႉ ၵတ်ႉၶႅၼ်ႇၼႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇ မၼ်းၸဝ်ႈသမ်ႉလႆႈဢၽိၺ်ႇၺၢၼ်ႇလႄႈ ၵမ်းၵေႃႈၵႂႃႇလႄႇမိူင်းၽီ ၵမ်းၵေႃႈၵႂႃႇႁွတ်ႈမိူင်းၼႃးလၢႆးၼၼ်ႉၼႃႇ။ ပေႃးၵႂႃႇလႄႇမိူင်းၽီၼႆ သမ်ႉၵႂႃႇထၢမ်ဝႃႈ ပေႃးမၼ်းၵႂႃႇႁၼ်ႁေႃပိူၼ်ႈ ႁၢင်ႈလီႁၢင်ႈငၢမ်းၼၼ်ႉ ၵႂႃႇထၢမ်ဝႃႈ မိူဝ်ႈသူပဵၼ်ၵူၼ်းၼႆႉ သူႁဵတ်းၵုသူဝ်ႇသင်ဢႃႈ ၼႆဝႃႈ။ မၢင်ၵေႃႉမႃး တေႃႇတႄႉလႆႈလူႇၶဝ်ႈၼိုင်ႈၵၢၵ်ႇၼႆဝႃႈ။ မၢင်ၵေႃႉၼႆႉ တေႃႇတႄႉလႆႈႁူမ်ႁူမ်ၸူမ်းၸူမ်း ဢၼ်ပိူၼ်ႈလူႇၵူၺ်းဝႃႈ။ မၢင်ၵေႃႉသမ်ႉ တေႃႈတႄႉလႆႈဝႆႈသႃ တေႃႈတႄႉလႆႈလူႇလႆႈဝႆႈ ၸိူင်ႉၼၼ်ၵူၺ်းဝႃႈ။ ၽွၼ်းလီဢၼ်မွၵ်ႈၶႃႈၼႆႉၼႆႉ ႁဵတ်းႁိုဝ်တီႈယူႇတၼ်းသဝ်းၶဝ်ၼႆႉ ၶႅမ်ႉဝႃႈၶႅမ်ႉဝႃႈ ဢမ်ႇၸႂ်ႈဝႃႈလႆႈလူႇတႄႉတႄႉၼႃႇၼႃႇတိူဝ်ႉ။ ဢၼ်ၸၢင်ႈလႆႈလူႇတႄႉတႄႉၼႃႇၼႃႇၵေႃႈ လႆႈဝႃႈတဵမ်တဵမ်ထူၼ်ႈထူၼ်ႈၼႃႇ။ တဵမ်ထူၼ်ႈၸိူင်ႉၼင်ႇႁိုဝ်လႃႇၼႆ ၶုၼ်သဵတ်ႈၸႃး ပေႃးဢမ်ႇယူႇလႆႈၼၼ်ႉၼႃႇ ၶုၼ်ၽီမႃႇၶႃႉၼၼ်ႉ ၵွပ်ႈပိူဝ်ႈၽုင်းတၶူဝ်း တီႈဢၼ်မၼ်း ဢၼ်ပၢၼ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းလႄႈ မၢင်ၵေႃႉၵေႃႈပဵၼ်ဢရိယႃႇၵေႃႈ တၢႆၵႂႃႇယူႇမိူင်းၽီၼႆႉ ၽုင်းတၶူဝ်းမၼ်းယႂ်ႇၼႃႇဝႃႈ။ ငဝ်းမၼ်းၼႆႉ မၼ်းၶိူဝ်း ပေႃးမိူၼ်ၼင်ႇလႅတ်ႇႁွၼ်ႉဝႆႉဝႃႈ။ ပေႃးဝႃႈၶဝ်ၸိူဝ်းၼၼ်ႉမႃး တီႈဢၼ်ပဵၼ်တၵႃႇ ၶုၼ်ၽီဢၼ်တေလႆႈတြႃးၵႂႃႇလႄႈသင် ဢၼ်လႆႈလူႇလႆႈတၢၼ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼၼ်ႉလႄႈသင် ငဝ်းလႅင်းမၼ်းၼႆႉ မၼ်းၶိူဝ်းၼႃႇၼႄႇ။ ၶုၼ်သဵတ်ႈၸႃးၼႆႉ ပေႃးလႆႈလႅၼ်ႈပၢႆႈဝႃႈ။ ပေႃးၶဝ်မႃးၼၼ်ႉ ၸူႉယၢပ်ႇၼႃႇဝႃႈမၼ်းၼႄႇ။ ၶုၼ်သဵတ်ႈၸႃး ယင်းဢမ်ႇယူႇၶၢမ်ႇလႆႈ ဝႃႈၼၼ်ၼႃႇ။ ပေႃးၶဝ်ၸိူဝ်းၼၼ်ႉမႃးၼႆႉ ပဵၼ်တႄႉ မၼ်းပဵၼ်ၶုၼ်ယူႇ ၵူၺ်းၵႃႈ ၽုင်းမၼ်းၼႆႉ မၼ်းၶိုတ်းၶဝ်ဢႃႈ။ ပေႃးဝႃႈၶဝ် ၶုၼ်ၽီၸိူဝ်းၼၼ်ႉမႃးၼႆႉ ပေႃးမိူၼ်ၼင်ႇတႃဝၼ်းမႃးသွင်ႇမၼ်းဝႃႈ မိူၼ်ၼင်ႇမၼ်းမိူၼ်လိူၼ် တီႈၵၢင်ဝၼ်းၼႆႉ ဢွၵ်ႇမႃးၼႆႉ လိူၼ်ပေႃးဢမ်ႇမီးလႅင်းၼၼ်ႉၼႃႇ။ မၼ်းလႅင်းမိူဝ်ႈၵၢင်ၶမ်ႈၵူၺ်းၼၼ်ႉၼႃႇ။ မိူဝ်ႈၵၢင်ၶမ်ႈတႄႉၵေႃႈ လႅင်းယူႇဢႃႈ။ ၼႂ်းၵႄႈလၢဝ်ၼၼ်ႉၵေႃႈ လီလူလီတူၺ်းၼင်ႇၶဝ်ဝႃႈ။ ၵူၺ်းၵႃႈ ၶုၼ်ၽီၶဝ်ၸိူဝ်းၼၼ်ႉ ပေႃးၶဝ်မႃးယဝ်ႉၼႆႉ မိူၼ်ၼင်ႇတႃဝၼ်းဢွၵ်ႇမႃးလႄႈ လိူၼ်ၼႆႉႁၢႆပႅတ်ႈၵမ်းလဵဝ်ဢႃႈ။ ၽုင်းတၶူဝ်းၼႆႉ တၢၼ်ႇၼၼ်ႉဝႃႈ။ မၼ်းၵေႃႈဢဝ်ပွၵ်ႈမႃးမိူင်းၵူၼ်းၼႆႉလႄႈ မႃးၶႆႈတေႃႉၶႆႈၼႄ ၸႃႉဢၼ်တၵႃႇၶဝ် တေလႆႈမႃးထွမ်ႇတြႃး တေလႆႈမႃးၵျၢင်ႉတြႃးၼႆႉ ၶႆႈၼႄလွင်ႈဢၵျူဝ်း လႆႈယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၵျူဝ်းၽွၼ်းလီမၼ်းၼႆႉ ပဵၼ်တၢၼ်ႇၼႆႉ ၼႆဝႃႈ။ ၵူၼ်းၵေႃႉၼႆႉၵေႃႉၼႆႉ ယူႇဝၢၼ်ႈၼႆႉ ပဵၼ်ၵူၼ်းၵေႃႉၼႆႉၵေႃႉၼႆႉၼႆ ဝႃႈၼႆဝႃႈ။ ပိူၼ်ႈၵေႃႈၶႅၼ်းႁူမ်ႁူမ်ၸူမ်းၸူမ်းလႄႈ ၶႅၼ်းၶဝ်ႈမႃးၼႂ်းသႃႇသၼႃႇ ၵိုၼ်းယဝ်ႉၵိုၼ်းထႅင်ႈဝႃႈ။ ၵမ်းၼႆႉ ၵိူင်းဢၼ်တဵၵ်းထီႉ ဢၼ်ၶဝ်ၵႂႃႇယုမ်ႇၵိူင်းတဵၵ်းထီႉ ဢၼ်ၶဝ်ဢမ်ႇယုမ်ႇသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇယုမ်ႇယမ် သိၼ်သီႇလ ဢမ်ႇႁဵတ်းသမထ တႃႇၼၵေႃႈ ဢမ်ႇပၼ် ႁဝ်းဝႃႈ သီႇလၵေႃႈ ဢမ်ႇၸၢင်ႈၸိူင်ႉၼႆ ဢၼ်ၸႃႉၵႂႃႇယုမ်ႇ ၵိူဝ်းတဵၵ်းထီႉၸိူင်ႉၼၼ် ဢၼ်ၵမ်ႈၼမ်ၼႆႉသမ်ႉ ပေႃးမၼ်းၵႂႃႇၼႃးလၢႆးၼႆႉ သမ်ႉၵႂႃႇပဵၼ်တပႄးၶဝ်ဝႃႈ၊ တပႄးဢၼ်ပဵၼ်ၵိူင်းတဵၵ်းထီႉတိၵ်းတိၵ်းဝႃႈ။ ၵူၼ်းၵေႃႉၼႆႉ ပဵၼ်လုၵ်ႈၼွင်ႉတပႄး ၵိူင်းတဵၵ်းထီႉ ၵေႃႉၼႆႉၵေႃႉၼႆႉၼႆႉ သမ်ႉၵႂႃႇတူၵ်းၼႃးလၢႆး ယူႇမေႃႈၼႆႉ ယူႇမေႃႈၼႃႈ၊ မၢင်ၵေႃႉၵေႃႈပဵၼ်ပဵတ်ႉတႃႇ မၢင်ၵေႃႉၵေႃႈပဵၼ်ဢသုရၵၢႆႇ မၢင်ၵေႃႉၵေႃႈတူၵ်းၼႃးလၢႆး ၵမ်ႈၼမ်ၼႆႉ တူၵ်းၼႃးလၢႆးဝႃႈ။ ပေႃးပဵၼ်ၼၼ်ၼႆ မၼ်းသမ်ႉဢဝ်ၶၢဝ်ႇငၢဝ်းဢၼ်ၼႆႉလႄႈ မႃးၶႆႈၼႄၵူၼ်းဝၢၼ်ႈၵူၼ်းမိူင်းဝႃႈ။ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈ ဢၼ်မီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းဝႆႉၼႆႉၵေႃႈ သမ်ႉၶိုၼ်းမႃးၼပ်ႉထိုဝ်ယုမ်ႇယမ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ၵူၼ်းၶဝ်ၼႆႉ ယွမ်းၵႂႃႇတိၵ်းတိၵ်းဝႃႈ။ ၶဝ်ၵေႃႈၶႂ်ႈယူႇယၢပ်ႇမႃးၵႃႈ တေႃႈတႄႉလႆႈၵိၼ်ၵႂႃႇ မိူဝ်ႈလႂ်မိူဝ်ႈၼၼ်ႉ မၼ်းမီးလူၼ်ႉမီးလိူဝ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ၶဝ်ၸင်ႇတေႁွင်ႉဢဝ် မႃးပၢင်ၵုမ်ၵၼ်ဝႃႈ ၵိူင်းတဵၵ်းထီႉၶဝ်ၼၼ်ႉ။ ပေႃးဝႃႈမႃးပၢင်ၵုမ်ၵၼ်ယဝ်ႉ ၼင်ႇႁိုဝ်လႄႈ သႃႇသၼႃႇႁဝ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႆၼႆ ႁဝ်းတေလႆႈႁဵတ်းႁိုဝ်ၼႆ မႃးဢုပ်ႇဢူဝ်းၵၼ်ၼႃႇ။ ဢၼ်ၵတ်ႉၶႅၼ်ႇ ပိၵ်ႇသၢႆႉၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈမွၵ်ႉၵလၢၼ်ႇၼႆႉ ပေႃးႁဝ်းဢမ်ႇဢဝ်မၼ်းတၢႆၼႆ ၵွပ်ႈပိူဝ်ႈမၼ်းၼႃႇ မၼ်းၵႂႃႇႁၼ်မႃး ပေႃးၸွတ်ႇပေႃးၸႄး ႁၼ်မိူင်းၽီ ႁၼ်မိူင်းၼႃးလၢႆးမႃးလႄႈ ၸင်ႇတေမီးလွင်ႈတၢင်း ဢၼ်ပိူၼ်ႈယုမ်ႇယမ်မႃးၼႆဝႃႈ။ ၸိူင်ႉႁိုဝ်ၵေႃႈ ႁဝ်းလူဝ်ႇၶိူင်ႈပွင်ၵၢၼ် တႃႇတေဢဝ်မၼ်းတၢႆၼႆဝႃႈ။ ပေႃးပဵၼ်ၼၼ်ယဝ်ႉၼႆ ၶဝ်ၵေႃႈၸင်ႇတေၸၢင်ႈၸူၼ်ယူႇ 500 ၼၼ်ႉၼႃႇ။ ၸၢင်ႈၸူၼ် 500 တႃႇတေၵႂႃႇပႂ်ႉထုပ်ႉပႂ်ႉပေႃႉပႂ်ႉႁႅမ်ၸဝ်ႈမွၵ်ႉၵလၢၼ်ႇၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉ တူၵ်းလူင်းၵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၸဝ်ႈယူႇတီႈလႂ်ၼႆ ပေႃးၶဝ်သိုပ်ႇၶၢဝ်ႇတူၺ်းယဝ်ႉၼႆၵေႃႈ ၶဝ်တေၵႂႃႇပႂ်ႉ တႃႇတေၵႂႃႇႁႅမ်မၼ်းၸဝ်ႈဢႃႈ။ ၵူၺ်းၵႃႈ ပေႃးမၼ်းၸဝ်ႈႁၼ်ယဝ်ႉ မၼ်းၸဝ်ႈႁူႉယဝ်ႉၼႆ မၼ်းၸဝ်ႈသမ်ႉဢဝ်ဢၽိၺ်ႇၺႃႇၼႆလႄႈ ဝိၼ်ပၢႆႈတိၵ်းတိၵ်းဝႃႈ။ ၼိုင်ႈပွၵ်ႈၵေႃႈၸိူင်ႉၼၼ်ဝႃႈ သွင်ပွၵ်ႈၵေႃႈၸိူင်ႉၼၼ်ဝႃႈ။ ၵမ်းၼႆႉ ပေႃးထိုင်သၢမ်ပွၵ်ႈမႃးၼႆ မၼ်းၸင်ႇတေမႃးဝူၼ်ႉတူၺ်းလႄႈ ဢႃႇယုသင်ႇၶႃႇရ ဢၼ်ဝႃႈၼၼ်ႉ မဵဝ်းတႃႇတေလႆႈဢဝ်ပရိၼိပ်ႉပၢၼ်ႇၼႆႉ ၽြႃးပဵၼ်ၸဝ်ႈတေဢဝ်ဢွၼ်တၢင်းႁႃႉ၊ ဢမ်ႇၸႂ်ႈၵေႃႈ ပဵၼ်မႁႃႇသႃႇဝၵ တေဢဝ်ဢွၼ်တၢင်းႁႃႉ၊ ဢၵ်ႉၶရသႃႇဝၵ တေဢဝ်ဢွၼ်တၢင်းႁႃႉၼႆ။ ၸဝ်ႈမွၵ်ႉၵလၢၼ်ႇၼႆႉ ပေႃးၺၢၼ်ႇမၼ်းၸဝ်ႈသူႉတူၺ်းၵႂႃႇယဝ်ႉ ဢေႃႈ ဢၵ်ႉၶရသႃႇဝၵၼႆႉ တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်းၽြႃးပဵၼ်ၸဝ်ႈၼႆၼႆ။ မၼ်းပဵၼ်ၶိင်ႇၶႃႈၶၢဝ်းယၢမ်း တေဢဝ်ၼိပ်ႉပၢၼ်ႇၼၼ်ႉဝႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်သမ်ႉ ၶဝ်မႃးၸွမ်းပေႃႉၸွမ်းပုၵ်ႉၵဝ် ၸွမ်းတီႈၵဝ်တိၵ်းတိၵ်းၼႆ ယွၼ်ႉပိူဝ်ႈသင်ၼႆဝႃႈ ၵဝ်မီးဝူတ်ႈဢၵျွင်းသင်ဝႆႉၼႆဝႃႈ။ မၼ်းၸင်ႇတေဝူၼ်ႉထိုင်မိူဝ်ႈၸၢတ်ႈၸၢတ်ႈၼိုင်ႈဝႃႈ မိူဝ်ႈမၼ်းယင်းတိုၵ်ႉပဵၼ် တိုၵ်ႉသၢင်ႈပႃႇရမီႇယူႇၼၼ်ႉ။ ၵမ်းၼႆႉ မၼ်းသမ်ႉ ပေႃႈမႄႈမၼ်းၵေႃႈ လုမ်းလႃး ပေႃႈမႄႈမၼ်းၼႆႉ ႁၵ်ႉပေႃႈႁၵ်ႉမႄႈၼႃႇဝႃႈ လဵင်ႉလူလုမ်းလႃးပေႃႈမႄႈ။ ၶဝ်ၵေႃႈပဵၼ်ၵူၼ်းႁႆႈၵူၼ်းသူၼ် ပဵၼ်ၵူၼ်းမၢၵ်ႈမီးၵေႃႉၼိုင်ႈၼႃႇ။ ပဵၼ်ၵူၼ်းပုင်ႇၼႃး ပဵၼ်ၵူၼ်းမၢၵ်ႈမီးၵေႃႉၼိုင်ႈ ႁဵတ်းလုၼ်ႈလုၼ်းလႃးမၼ်းၼႆလႄႈ ၵမ်းၼႆႉ ပေႃႈမၼ်း မႄႈမၼ်းၵေႃႈ သူၼ်းမၼ်းတိၵ်းတိၵ်းဝႃႈ ဢႃးလူဝ်း လုၵ်ႈၸၢႆးၵဝ် ၼႆဝႃႈ ၵေႃႉလဵဝ်ၼႆႉ တႃႇတေ လူလႄႈလုမ်းလႃးပေႃႈမႄႈ ဝႃႈၼႆ မၼ်းငၢႆႈငၢႆႈၼႆဝႃႈ ပေႃးႁႂ်ႈလီတႄႉ ၼင်ႇႁိုဝ်လႄႈ ၸိူဝ်ႉၶိူဝ်းႁဝ်း တေဢမ်ႇႁၢႆလၢႆၼႆ မိူဝ်းလူဝ်ႇဢဝ်ၵေႃႉဢဝ်ၵူႈ ၼႆဝႃႈ။ မၼ်းၵေႃႈဝႃႈ ဢမ်ႇၶႂ်ႈလႆႈဝႃႈ ၶႃႈဢမ်ႇၶႂ်ႈဢဝ် ၼႆဝႃႈ ဢဝ်မႃးၵေႃႈ သုၵ်ႉသၵ်ႉဢေႃႈ ၶႃႈတေလဵင်ႉပေႃႈလဵင်ႉမႄႈႁဝ်းၵွၼ်ႇ ၼႆဝႃႈ ၶႃႈဢမ်ႇၶႂ်ႈလႆႈ ၼႆဝႃႈ။ ႁဵတ်းၸိူင်ႉၼႆ သူၼ်းၵႂႃႇသူၼ်းမႃး ဝႃႈၵႂႃႇဝႃႈမႃး ၸိူဝ်းၵေႃႈဢမ်ႇထွမ်ႇ ၵမ်းၼႆႉ ၵႂႃႇလိူၵ်ႈဢဝ်မႃးပၼ်ဝႃႈ ပဵၼ်ၵေႃႉမႄႈ ၵႂႃႇလိူၵ်ႈၼင်ႇၵဝ်ႇဢႃႈ။ ပေႃးဢဝ်မႃးပၼ်ယဝ်ႉၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ ၵေႃႈဢဝ်ဢႃႈ။ ၵမ်းၼႆႉ ပေႃးဢဝ် ၵႂႃႇဢဝ်မႃးၼႆၶႃႈ လိူၵ်ႈသမ်ႉ ပေႃႈမႄႈၶဝ်ၼႆႉသမ်ႉ တႃဝွတ်ႇဝႃႈ တႃဝွတ်ႇပႅတ်ႈတင်းသွင်ၵေႃႉဝႃႈ။ ပေႃးယူႇႁိုင်မႃးယဝ်ႉ တႃဝွတ်ႇဝႃႈ။ ဢၼ်ၼႆႉ ပေႃးတႃဝွတ်ႇမႃးယဝ်ႉၼႆၼႆႉ ႁဵတ်းၵႂႃႇႁဵတ်းမႃးၼႆႉ မေးၼႆႉ ဢမ်ႇၶႂ်ႈလဵင်ႉလူလုမ်းလႃး ၵူၼ်းထဝ်ႈဢႃႈၼႃႇ ၵမ်းၼႆႉ ႁႃပႅတ်ႈတၢင်းၽိတ်း ၵူႈၸိူဝ်ႉၵူႈလွင်ႈ သေႃးထႅင်ႈ သူၼ်းဢဝ်သူၼ်းထႅင်ႈလႄႈ ႁဵတ်းၵႂႃႇႁဵတ်းမႃးလႄႈ မၼ်းၵေႃႈတူၺ်းဢႃႈၵႃႈ မၼ်းၵေႃႈတေႁၵ်ႉမၼ်းၼႆလႄႈ ၵမ်းၼႆႉၵေႃႈ မၼ်းၵေႃႈဝႃႈၵမ်းၶၢတ်ႇတီႈၽူဝ်မၼ်းဝႃႈ ႁဝ်းတေႁႂ်ႈသူလိူၵ်ႈၼႆဝႃႈ သူတေဢဝ်ႁဝ်းႁႃႉ သူတေဢဝ်ပေႃႈဢဝ်မႄႈသူႁႃႉၼႆဝႃႈ ပေႃးသူတေဢဝ်ပေႃႈမႄႈႁဝ်း တေပၢႆႈဢႃႈၼႆဝႃႈ ႁဵတ်းၸိူင်ႉၼၼ်ဝႃႈ။ မၼ်းၵေႃႈသမ်ႉႁၵ်ႉမေးမၼ်းၼၼ်ႉၼႃႇ ၵမ်းၼႆႉ တေႁဵတ်းႁိုဝ်လႃႇ ပေႃးၼၼ် ဢဝ်ၶဝ်ၵႂႃႇပွႆႇပႅတ်ႈ ဢဝ်ၶဝ်ၵႂႃႇႁႅမ်ပႅတ်ႈလႄႈ ပေႃးပဵၼ်ၸိူင်ႉၼၼ်တႄႉၼႆၵေႃႈ ႁဝ်းၸင်ႇတေလႆႈယူႇၸွမ်းၵၼ်ၵႂႃႇၼႆဝႃႈ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ ၶဝ်ၵေႃႈႁဵတ်းၶိင်ႇဢဝ်ၶီႇလေႃႉလႄႈ မိူဝ်းၼၼ်ႉၼႃႇ ၵမ်းၼႆႉ ၸူၼ်းပေႃႈၸူၼ်းမႄႈမိူဝ်းလႄႈ ႁဝ်းတေမိူဝ်းလႄႇတီႈၼၼ်ႈတီႈၼႆႈ ၸူၼ်းၶဝ်ႈထိူၼ်ႇၶဝ်ႈပႃႇၵႂႃႇယဝ်ႉၼႆၵေႃႈ ထႅင်ႈၵမ်းၼိုင်ႈယဝ်ႉၼႆၵေႃႈ မၼ်းၵေႃႈၸင်ႇတေလၵ်ႉၵႂႃႇလႄႈ ၶွင်ဝႃႈပေႃႈမႄႈၼႆႉ မၼ်းသမ်ႉဢမ်ႇႁၼ်ၼၼ်ႉၼႃႇ။ ပေႃးဢမ်ႇႁၼ်ယဝ်ႉၼႆၵေႃႈ မၼ်းၵေႃႈမႃးပေႃႉမႃးဝုပ်ႉမႃးတီယဝ်ႉၵေႃႈ ပေႃႈမႄႈၶဝ်သမ်ႉသၼ်ႁွင်ႉဝႃႈ လုၵ်ႈၵဝ် လုၵ်ႈၸၢႆးၵဝ်ဝႃႈ လုၵ်ႈပႂ်ႉၵဝ်ၼႆဝႃႈ။ မိူဝ်ႈလဵဝ်ၼႆႉ ၸူၼ်မႃးပေႃႉၵဝ်တၢႆ ၵဝ်တႄႉဢမ်ႇပဵၼ်သင် တၢႆၵေႃႈတၢႆလေႃႈ။ ၵူၺ်းၵႃႈ လုၵ်ႈၶဝ်ၼႆႉ ယင်းတိုၵ်ႉၼုမ်ႇယူႇ ဢဝ်ဢသၢၵ်ႈလွတ်ႈလႄႈ ယႃႇပေယူႇတီႈၼႆႈ မီးလႄႈၵေႃႈပၢႆႈၵႂႃႇၼႆဝႃႈ။ ပေႃးဝႃႈမၼ်းလႆႈယိၼ်းၸိူင်ႉၼၼ်ယဝ်ႉၵေႃႈ ၵိုတ်းၽိတ်းၶိုၼ်းဝႃႈ။ ပေႃးၵိုတ်းၽိတ်းၶိုၼ်းယဝ်ႉၵေႃႈ ႁဵတ်းပၢႆႈၵႂႃႇ သမ်ႉဢဝ်ပွၵ်ႈ ၵွပ်ႈပိူဝ်ႈဝူဝ်းတယႃးၼႆဝႃႈ မၼ်းလႆႈမႃးၶၢမ်ႇႁႂ်ႈၸူၼ် 500 ၵေႃႉလႄႈ ပေႃႉတေႃႇထိုင်လုၵ်ႈမၼ်းပေႃးႁၵ်း ပေႃးတၢႆပေႃးလွတ်ႈပႅတ်ႈၼၼ်ႉၼႃႇ ယူႇၼႂ်းပႃႇတီႈၼိုင်ႈ။ ပေႃးပဵၼ်ၼၼ်ယဝ်ႉ မၼ်းၸင်ႇတေဢထိထၢၼ်ႇၼႄလႄႈ မႁႃႇၽြႃးပဵၼ်ၸဝ်ႈ။ ပေႃးမႁႃႇၽြႃးပဵၼ်ၸဝ်ႈၵေႃႈ မႃးဝႆႈသႃၽြႃးပဵၼ်ၸဝ်ႈ ဢေႃႈ ဝႆႈသႃထိုင်ၶုၼ်ၶမ်းၽြႃးပဵၼ်ၸဝ်ႈၶႃႈ၊ ၶႃႈပႄႉတေဢဝ်ပရိၼိပ်ႉပၢၼ်ႇ ၼႂ်းဝၼ်းမိူဝ်ႈၼႆႉဢေႃႈ ၼႆဝႃႈ။ ပေႃးပဵၼ်ၼၼ်ၵေႃႈ လုၵ်ႈႁၵ်ႉၵဝ် တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ၵဝ်ၵေႃႈတေဢမ်ႇလႆႈႁၼ်ယဝ်ႉ။ မၼ်းၵေႃႈသမ်ႉၵၼ်ႇတေႃးၽြႃးပဵၼ်ၸဝ်ႈဝႃႈ ဢေႃႈ သင်ဝႃႈ တၢင်းလင် ၽဝၸၢတ်ႈလင်ပၢင်ၵွၼ်ႇ ဢၼ်တီႈႁဝ်းလႆႈႁူမ်ႈသၢင်ႈပႃႇရမီႇမႃးၸွမ်းၵၼ်ၼႆသင် ၼႂ်းၽဝၸၢတ်ႈပၢၼ်ၼႆႉၼႆသင် သင်ဝႃႈ ၶႃႈတပႄး လႆႈဝူၼ်ႉၸပ်းမႅၼ်ႈၽြႃးပဵၼ်ၸဝ်ႈ ဝူၼ်ႉၽိတ်းလၢတ်ႈၽိတ်းႁဵတ်းၽိတ်းၼၼ်ႉ တေႃႇၼင်ႇၸဝ်ႈရႁၢၼ်းတႃႇၼႃႇ ပိူၼ်ႈၵေႃႈယင်းၵၼ်ႇတေႃးၽြႃးပဵၼ်ၸဝ်ႈ။ ၵူဝ်လႆႈဝူၼ်ႉၽိတ်းလၢတ်ႈၽိတ်း ႁဵတ်းၽိတ်းတေႃႇၽြႃးပဵၼ်ၸဝ်ႈ ႁဵတ်းႁႂ်ႈၽြႃးပဵၼ်ၸဝ်ႈႁဝ်းဢမ်ႇထုၵ်ႇဢူၵ်းထုၵ်ႇၸႂ် ဢမ်ႇပေႃးၸူဝ်းၸႂ်ၼႆ သင်လႆႈၽိတ်းလႆႈပိူင်ႈယူႇၼႆၵေႃႈ ၶႅၼ်းတေႃႈၽြႃးပဵၼ်ၸဝ်ႈႁဝ်း ဝၢင်းၶႂၢင်ႉပၼ်ၶႃႈပႄႉႁေၵမ်းၼႆဝႃႈ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၸိူင်ႉၼၼ် မၼ်းမီးလုၵ်ႈႁၵ်ႉၵဝ် ဢၼ်တႃႇတေႁဵတ်းႁႂ်ႈၵဝ်တုမ်ႉတိူဝ်ႉၸႂ် ႁဵတ်းႁႂ်ႈၵဝ်ဢမ်ႇပျေႃႇၸႂ်ၼႆႉ မၼ်းမီးၼႆဝႃႈ။ ၵဝ်ဝၢင်းၶႂၢင်ႉပၼ်ၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈ မိူဝ်ႈတေဢဝ်ပရိၼိပ်ႉပၢၼ်ႇ လုၵ်ႈႁၵ်ႉၵဝ်တေဢဝ်ပရိၼိပ်ႉပၢၼ်ႇယဝ်ႉၵေႃႈ ၼင်ႇႁိုဝ်လႄႈ မၼ်းပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ မၼ်းပဵၼ်ဝၼ်းၵမ်းလိုၼ်းသုတ်း မိူၼ်ၼင်ႇဢၼ်ၶမ်ႈၶိုၼ်းဝၼ်းမိူဝ်ႈၼႆႉၼင်ႇၵဝ်ႇ ႁဝ်းၵေႃႈႁႂ်ႈမၼ်းပေႃးၵၢႆႇၵၼ်ဢိတ်းဢိတ်း။ ၼင်ႇႁိုဝ်လႄႈ ပေႃးရိသတ်းတင်းသဵင်ႈတင်းၼမ်ၼၼ်ႉ ၶဝ်တေလႆႈႁူႉႁၼ် ၼမ်ႉၵတ်ႉတၢင်းၶႅၼ်ႇလုၵ်ႈၼၼ်ႉ ၶႅၼ်းတေႃႈပျႃးပုင်းတၶူဝ်း ႁေႃးတြႃးပၼ်ၶဝ်လႄႈ ၼႆဝႃႈ။ ပေႃးပဵၼ်ၼၼ်ၼႆၵေႃႈ ၸဝ်ႈမွၵ်ႉၵလၢၼ်ႇ ဝႆႈသႃၽြႃးပဵၼ်ၸဝ်ႈၵေႃႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼႆႉ 10 ၸူဝ်ႈတၢၼ်ႇဝႃႈ။ ယဝ်ႉၵေႃႈ လူင်းမႃး မႃးဝႆႈတီႈၽၢတ်ႇတိၼ်ၽြႃးပဵၼ်ၸဝ်ႈ သၢမ်ပွၵ်ႈ ယဝ်ႉၵေႃႈ ဝိၼ်ၶိုၼ်ႈၵႂႃႇယူႇ 9 ၸူဝ်ႈတၢၼ်ႇ 8 ၸူဝ်ႈတၢၼ်ႇ 7 ၸူဝ်ႈတၢၼ်ႇ 6 5 4 3 2 1 ယဝ်ႉၵေႃႈ မႃးဝႆႈယဝ်ႉၼႆၵေႃႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ႁေႃးတြႃးဝႃႈ။ ပေႃးဝႃႈႁေႃးတြႃးယဝ်ႉၼႆ ဢၼ်ပေႃးရိသတ်း တီႈဢၼ်မႃးလႆႈထွမ်ႇတြႃးၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ လႆႈတြႃးထူးၵႂႃႇၼင်ႇၵဝ်ႇဝႃႈ။ ထိုင်တီႈတြႃးသုတ်းသဵင်ႈၵႂႃႇယဝ်ႉၼႆၵေႃႈ မၼ်းၸဝ်ႈၵေႃႈ ဝႆႈသႃထိုင် ၽြႃးပဵၼ်ၸဝ်ႈၵေႃႈ ၵႂႃႇဢဝ်ပရိၼိပ်ႉပၢၼ်ႇ တီႈၼႂ်းထိူၼ်ႇပႃႇဝႃႈ။ ၼႂ်းထိူၼ်ႇပႃႇ တီႈလွႆၵိတ်ႉၸၵုတ်ႈဢၼ်ၼိုင်ႈၼၼ်ႉ ၼႂ်းထိူၼ်ႇပႃႇ။ ဝၢႆးသေၼၼ်ႉမႃးၼႆၵေႃႈ ၽြႃးဢၼ်ၶုၼ်ၽီ ၽီၶဝ်မႃးသၢင်ႈၸူဝ်ႈဝႆႉဝႃႈၼၼ်။ ပေႃးမႃးသၢင်ႈၸူဝ်ႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇတေဢဝ်ထၢတ်ႈဢၼ်တီႈမၼ်းပရိၼိပ်ႉပၢၼ်ႇမႃး ဢဝ်မႃးႁဵတ်းပဵၼ်တီႈ ၸေႇတီႇၵွင်းမူးဝႆႉ တီႈၵျွင်းၸေႇတဝုၼ်ႇၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပႃးထူၼ်ႈၼိုင်ႈ။ ၶႅၼ်းႁိုဝ် ၸဝ်ႈဢႃႇၼၼ်ႇတႃႇၼႆႉ ၶႅၼ်းၸႂ်ဢမ်ႇလီယဝ်ႉ။ မၼ်းပဵၼ်ပိၵ်ႉသၢႆႉၽြႃးပဵၼ်ၸဝ်ႈႁဝ်းလူး။ ၵေႃႈၼႆ ႁိုင်ႁိုင်မႃးထႅင်ႈၵမ်းၼိုင်ႈၼႆ တေႃႇတႄႉ ဝဝ်ၸႂ်ၵႂႃႇ ၸဝ်ႈဢႃႇၼၼ်ႇတႃႇၼၼ်ႉ တိုၵ်ႉငဝ်ၸႂ်ၵူၺ်း။ ၵေႃႈၼႆ ယူႇယူႇ ၸဝ်ႈသႃႇရိပုတ်ႉတရႃႇၼႆႉၵေႃႈ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈမွၵ်ႉၵလၢၼ်ႇၼႆႉ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉ ၵိုတ်းၵဝ်ၼႆ ၼႆဝႃႈ။ မၼ်းၵေႃႈ ၸင်ႇလႆႈဝူၼ်ႉထတ်းတူၺ်းဝႃႈ မဵဝ်းဢၼ်ဢဝ်ပရိၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းၵေႃႈ တေႁူႉၼႂ်းတူဝ်ၼႂ်းၸႂ်မၼ်းၼေႃႈၵႃႈ။ မဵဝ်းၸဝ်ႈရႁၢၼ်းတႃႇလူး တေဢဝ်ပရိၼိပ်ႉပၢၼ်ႇမိူဝ်ႈလႂ်ၵေႃႈ ပိူၼ်ႈႁူႉၼႃႇ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၸင်ႇတေဢဝ်ၺၢၼ်ႇမၼ်းၸဝ်ႈ ဝူၼ်ႉတူၺ်းလႄႈ မဵဝ်းၽြႃးပဵၼ်ၸဝ်ႈလႄႈ ဢၵ်ႉၶရသႃႇဝၵ ဝႃႈၼႆ ၽႂ်တေဢဝ်ၼိပ်ႉပၢၼ်ႇဢွၼ်တၢင်းၽႂ်ၼႆ ပေႃးမႃးဝူၼ်ႉထတ်းသၢင်တူၺ်းယဝ်ႉၼႆၼႆႉ ဢေႃႈ မႁႃႇသႃႇဝၵ ဢၵ်ႉၶရသႃႇဝၵၼႆႉ တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်းၽြႃးပဵၼ်ၸဝ်ႈ။ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၵေႃႈၸင်ႇတေဝႆႈသႃၽြႃးပဵၼ်ၸဝ်ႈ။ ဝႆႈသႃၽြႃးပဵၼ်ၸဝ်ႈ ဢေႃႈ ဝႆႈသႃထိုင်ဝုၼ်ၶမ်းၽြႃးပဵၼ်ၸဝ်ႈၶႃႈ ၶႃႈတပႄး တေပွၵ်ႈမိူဝ်းၶိုၼ်းတီႈႁိူၼ်းမႄႈ။ ၵွပ်ႈပိူဝ်ႈမႄႈမၼ်းယင်းတိုၵ်ႉပဵၼ်ၵိူင်းမိတ်ႉသႃႇတိတ်ႉထိယူႇ မီးလုၵ်ႈယူႇၸဵတ်းၵေႃႉဝႃႈ မႄႈၼႆႉ ဢၼ်ပဵၼ်ၼွင်ႉၸဝ်ႈသႃႇရိပုတ်ႉတရႃႇၼႆႉ ထိုင်ၼွင်ႉယိင်းဢေႃႈ ထိုင်ၼွင်ႉၸၢႆးၼႆႉ ဢဝ်ၶဝ်ႈမႃးၼႂ်းသႃႇသၼႃႇၼႆႉ ပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ ဢမ်ႇလိူဝ်ၽႂ်ဢႃႈ။ ပႃးဢၼ်ၸဝ်ႈတိၵ်ႉသႃႉ ဢၼ်ၵေႃႉလဵၵ်ႉတီႈသုတ်းၼၼ်ႉ ပဵၼ်သႃႇမၼေႇ 7 ၶူပ်ႇၼၼ်ႉ ဢၼ်ၼၼ်ႉပႃးၼၼ်ႉပႃးၼၼ်ႉ မၼ်းၵေႃႈထၢင်ႇယႂ်ႇလႄႈ မၼ်းဢမ်ႇမီးၽႂ်သိုပ်ႇၸိူဝ်ႉသိုပ်ႇၶိူဝ်း သမ်ႉဢဝ်ၸဝ်ႈတိၵ်ႉသႃႉၵႂႃႇ ၵႂႃႇမင်ႇၵလႃႇသွင်ႇ မိူဝ်ႈဢႃႇယု 7 ၶူပ်ႇၼၼ်ႉ ၼင်ႇႁိုဝ်လႄႈတေမတ်ႉမၼ်းလႆႈၼၼ်ႉ ဢၼ်ၼၼ်ႉတႄႉၵေႃႈ ႁဝ်းဢမ်ႇႁေႃးပဵၼ်ပိူင်မၼ်းၶႃႈ။ ဢၼ်ၼႆႉႁဝ်းႁေႃးၵပ်းၵၢႆႇလူၺ်ႈလွင်ႈၸဝ်ႈသႃႇရိပုတ်ႉတရႃႇ။ သႃႇရိဢၼ်ဝႃႈၼၼ်ႉ မၼ်းပဵၼ်ၸိုဝ်ႈမႄႈမၼ်းၼေႃႈ၊ ဝုတ်ႉတရႃႇ လုၵ်ႈမႄႈသႃႇရိၼႆႉၼႃႇ၊ ၸိုဝ်ႈမႄႈမၼ်းၼၼ်ႉပဵၼ်သႃႇရိဝႃႈ။ သႃႇရိပုင်ႇၼႃးဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မႃးဝႆႈသႃၽြႃးပဵၼ်ၸဝ်ႈ။ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ၊ ၶႃႈတပႄး တေမႃးဝႆႈၵၼ်ႇတေႃး ၽြႃးပဵၼ်ၸဝ်ႈ သင်ဝႃႈၶႃႈပႄးလႆႈၽိတ်းပိူင်ႈၵႂႃႇ တၢင်းလင်လႄႈသင် တီႈပူၼ်ႉမႃးၼၼ်ႉ လွင်ႈၸႂ်ဝူၼ်ႉဢမ်ႇလီ သူပ်းလၢတ်ႈဢမ်ႇလီ တူဝ်ႁဵတ်းဢမ်ႇလီ လိူဝ်သေၽြႃးပဵၼ်ၸဝ်ႈလႄႈ ႁဵတ်းႁႂ်ႈၽြႃးပဵၼ်ၸဝ်ႈႁဝ်း မီးလွင်ႈတၢင်းဢမ်ႇသိူဝ်းဢၼ်လႂ်သေဢမ်ႇဝႃႈ ၶႃႈတပႄးယွၼ်းၶႂၢင်ႉၼႆလႄႈ ၶေႃ ၸဝ်ႈႁဝ်းဝၢင်းၶႂၢင်ႉပၼ်ၶႃႈပႄးၵမ်းၼႆဝႃႈ။ ထႅင်ႈ 7 ဝၼ်းမႃးၼႆႉ ၶႃႈပႄးတေမိူဝ်းဢဝ်ပရိၼိပ်ႉပၢၼ်ႇ တီႈဝၢၼ်ႈၵိူတ်ႇၶႃႈပႄးဢေႃႈ ၼႆဝႃႈ။ တေမိူဝ်းတီႈႁိူၼ်း ၵေႃႉပဵၼ်မႄႈဢေႃႈ ၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈတေဝႃႈ လုၵ်ႈႁၵ်ႉၵဝ်ဢိူၺ်း ၵမ်းပွၵ်ႈၼႆႉၼႆႉ မၼ်းပဵၼ်ၵမ်းၼိုင်ႈသုတ်း ဢၼ်ႁဝ်းတေလႆႈထူပ်းလႆႈၺႃးၵၼ် ၼႆဝႃႈ။ ၼင်ႇႁိုဝ်လႄႈ ပေႃးရိသတ်းၶဝ်တင်းၼမ်ၼၼ်ႉ တေလႆႈႁူႉလႆႈႁၼ် တြႃးဢၼ်လုၵ်ႈၼၼ်ႉ ၵေႃႉလုၵ်ႈႁၵ်ႉၵဝ် ႁႂ်ႈႁေႃးပၼ်ၶဝ်လႄႈ ၼႆဝႃႈ။ ၽြႃးပဵၼ်ၸဝ်ႈပၼ်ၶႂၢင်ႉဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ဢႃႈ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၼင်ႇၵဝ်ႇ ဝိၼ်ၶိုၼ်ႈၵႂႃႇ 10 ၸူဝ်ႈတၢၼ်ႇ မႃးဝႆႈသႃတီႈၽႃႇတိၼ်ၽြႃးပဵၼ်ၸဝ်ႈႁဝ်းသၢမ်ၵမ်း၊ ၵဝ်ႈတူၼ်ႈတၢၼ်ႇ ပႅတ်ႇတူၼ်ႈတၢၼ်ႇ ၸဵတ်းတူၼ်ႈတၢၼ်ႇ ႁူၵ်း ႁႃႈ သီႇ သၢမ် သွင် ၼိုင်ႈ။ ပေႃးမႃးဝႆႈယဝ်ႉၼႆ ၶိုၼ်ႈဝိၼ်ၵႂႃႇၶိုၼ်း ၵႂႃႇယူႇၼိူဝ်ၵၢင်ႁၢဝ် ႁေႃးတြႃးဝႃႈ။ ပေႃးဝႃႈႁေႃးတြႃးယဝ်ႉၼႆ ဢၼ်ၵူၼ်းမႃးထွမ်ႇတြႃးၼႆႉၵေႃႈ လႆႈမၵ်ႉ လႆႈၽူဝ်ႇတြႃးၵႂႃႇဝႃႈ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈမႃးဝႆႈသႃၽြႃးပဵၼ်ၸဝ်ႈၵေႃႈ မိူဝ်းၵမ်းၼႆႉ ပွၵ်ႈမိူဝ်းၶိုၼ်းႁိူၼ်း။ ပေႃးပွၵ်ႈမိူဝ်းၶိုၼ်းႁိူၼ်းယဝ်ႉ ၵေႃႉပဵၼ်မႄႈၵေႃႈ ယိၼ်းဝႃႈ ဢုပတိသၼၼ်ႉ တေပွၵ်ႈမႃးယဝ်ႉၼႆ ဢၼ်ဝႃႈၸဝ်ႈသႃႇရိပုတ်ႉတရႃႇ ဢၼ်ဝႃႈၼၼ်ႉ မၼ်းၵေႃႈတိုၼ်းဝႆႉၸႂ်လမ်ယူႇယဝ်ႉဝႃႈ မၼ်းတိုၼ်းဢမ်ႇၸိူၵ်ႈလႃးလႃး ပေႃးဝႃႈပဵၼ်ပုတ်ႉထ သႃႇသၼႃႇပုတ်ႉထၵေႃးတမ ဢၼ်ဝႃႈၼၼ်ႉ မၼ်းတိုၼ်းဝႆႉၼႂ်းၸႂ်လိုၵ်ႉလိုၵ်ႉဝႃႈ ၶႆႈၸႂ်လမ်ႁင်းၽြႃးဝႃႈ ဢလူဝ်း ၽြႃးၼႆႉမႃးဢဝ်လုၵ်ႈၵဝ်ၵႂႃႇ ပဵၼ်လုၵ်ႈၼွင်ႉမၼ်းၼႆႉ ပဵၼ်ၸဵတ်းၵေႃႉၼႆႉ ပေႃးဢမ်ႇပၼ်ၸိူဝ်ႉပၼ်ၶိူဝ်းႁဝ်းဢေႃႈ ၼႆဝႃႈ မၼ်းၸႂ်လမ်ၼႃႇဝႃႈ။ ၵမ်းၼႆႉလႆႈႁဵတ်းသင်ဢၼ်ၼႆႉ ထဝ်ႈမႃးလႄႈ ႁူႉမႃးယဝ်ႉၼႆဝႃႈ။ ဢသၢၵ်ႈၵေႃႈထဝ်ႈမႃးလူးၼႆဝႃႈ တေပွၵ်ႈၶိုၼ်းမႃးထၢၵ်ႈဢၼ်လႄႈ တေမႃးတႄႇၼႃႈႁိူၼ်းယဝ်ႉၼႆဝႃႈ ၼႂ်းၸႂ်မၼ်းလွမ်ဝူၼ်ႉၸိူင်ႉၼၼ်ဝႃႈ။ ၸဝ်ႈသႃႇရိပုတ်ႉတရႃႇ တေပွၵ်ႈမိူဝ်းၼႆႉ မႄႈမၼ်းၼၼ်ႉ ၵွပ်ႈပိူဝ်ႈဢမ်ႇႁူႉသင်တိူၼ်းၼႃႇ လွမ်ဝူၼ်ႉၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်မႃးၼႆ တႄႉၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ ဢဝ်လုၵ်ႈၼွင်ႉတပႄးတင်းၼမ်ၼႆႉၵေႃႈ ပႆမႃး ဢဝ်လုၵ်ႈၼွင်ႉတပႄး 500 လႄႈ ပႆလုၵ်ႉတီႈၵျွင်းၸေႇတဝုၼ်ႇ မႃးႁွတ်ႈၸွတ်ႇထိုင်တီႈ ၵေႃႉဢၼ်ပဵၼ်မႄႈ။ ပေႃးမႃးႁွတ်ႈၸွတ်ႇထိုင်ၵေႃႉဢၼ်ပဵၼ်မႄႈယဝ်ႉၼႆ မႄႈၵေႃႈႁဵတ်းပဵၼ်လုၵ်ႈပဵၼ်သင် မၼ်းၵေႃႈၶဝ်ႈၵႂႃႇ ၵႂႃႇၼွၼ်းၵႂႃႇၵိင်းဝႆႉလႄႈ မၼ်းသမ်ႉမီးလူမ်းတွင်ႉၸဵပ်းဝႃႈ၊ ပေႃးၸဵပ်းမႃး ပေႃးထၢႆႇမႃး သမ်ႉဢွၵ်ႇပဵၼ်လိူတ်ႈဝႃႈ။ မီးလူမ်းတွင်ႉၸဵပ်းတွင်ႉသႅပ်ႇၼၼ်ႉၼႃႇ၊ ပေႃးထၢႆႇဢွၵ်ႇမႃး မၼ်းပဵၼ်လိူတ်ႈဝႃႈ။ ၵေႃႈၼႆ ပေႃးႁၢၵ်ႈၶမ်လိုၵ်ႉမႃးဢိတ်းၼိုင်ႈၼႆ ၸင်ႇလႆႈမီးၶုၼ်ၽီသီႇၸဝ်ႈၼႆႉ လူင်းမႃးဝႃႈ။ မၼ်းၵေႃႈႁၼ်ငဝ်းဢႃႈၼႃႇ၊ ႁၼ်ငဝ်းလႅင်းဢႃႈလႄႈ ႁၼ်ႁၢင်ႈၽၢင်။ ၵေႃႈၼႆ မၼ်းမႃးလွမ်လၵ်ႉတူၺ်းဝႃႈ မၼ်းပႆႇႁတ်းၶဝ်ႈၵႂႃႇ၊ မႃးလွမ်လၵ်ႉတူၺ်း ႁိူဝ်ႉ ဢၼ်ၼႆႉပဵၼ်ၶုၼ်ၽီသီႇၸဝ်ႈလူးၼႆ ၼႆဝႃႈ။ မၼ်းသမ်ႉၵူဝ်ၵၢႆႇၶုၼ်ၽီသီႇၸဝ်ႈၶဝ် ၶုၼ်ဢိၼ်းၶဝ် ၶုၼ်သၢင်ၶဝ်ဝႃႈ မႄႈမၼ်းၼၼ်ႉ။ မၼ်းပဵၼ်ၵိူင်းပုင်ႇၼႃးလႄႈ မၼ်းယုမ်ႇယမ်ၶုၼ်ၽီသီႇၸဝ်ႈ ယုမ်ႇယမ်ၶုၼ်ဢိၼ်း ယုမ်ႇယမ်ၶုၼ်သၢင်ဝႃႈ။ မႃးလုမ်းလႃးပၼ် ၸဝ်ႈသႃႇရိပုတ်ႉတရႃႇ။ ပေႃးမႃးလုမ်းလႃးယဝ်ႉၼႆၵေႃႈ ဝၢႆးသေၼၼ်ႉ ပွၵ်ႈမိူဝ်း။ ၵေႃႈၼႆ ပေႃးၸမ်တဵင်ႈၶိုၼ်းမႃးၼႆ ၶုၼ်သဵတ်ႈၸႃးၼၼ်ႉ ၶုၼ်ၽီမႃႇၶၼႆႉ သမ်ႉလူင်းမႃးဝႃႈ။ တီႈဢၼ်မၼ်းၸဝ်ႈတိုၵ်ႉၼၼ်ႉၼႆၵေႃႈ မၼ်းလူတ်ႈမႃးမိပ်ႇပၼ်ၼၼ်ႉၵႃႈ၊ မၼ်းလူတ်ႈမႃးမိပ်ႇပၼ်ၼႆ ပေႃးဝႃႈမၼ်းၸဝ်ႈၶီႈဢွၵ်ႇလိူတ်ႈယဝ်ႉၼႆၵေႃႈ သမ်ႉၶိုၼ်းဢဝ်ၵွၵ်းလိူတ်ႈမၼ်းၸဝ်ႈၼၼ်ႉၼႃႇ ၵွၵ်းၶီႈၼၼ်ႉၵႂႃႇထွၵ်ႇပႅတ်ႈ။ မၼ်းၵေႃႈဝႃႈ ႁိူဝ်ႉ ဢၼ်ၼႆႉပဵၼ်ၶုၼ်မႃႇၶလူးၼႆ ၼႆဝႃႈ၊ ပဵၼ်ၶုၼ်သဵတ်ႈၸႃးလူးၼႆ၊ ဢလူဝ်း လုၵ်ႈၵဝ်ၼႆႉ မျၢတ်ႈလိူဝ်ၶဝ်ၵၼ်ႁႃႉၼႆ ၼႆဝႃႈ။ မၼ်းဝူၼ်ႉၼႂ်းၸႂ်မၼ်း။ ၶွင်မၼ်းၵေႃႈ သမ်ႉဝႆႈဢမ်ႇႁၼ်ဢီႈပွၵ်ႈၼႃႇ၊ ပိူၼ်ႈႁဵတ်းႁၢင်ႈႁဵတ်းၽၢင်ၵႃႈ ဢၼ်တူဝ်တႄႉမၼ်းၼႆႉ ဢမ်ႇပႆႇႁၼ်။ ပေႃးပဵၼ်ၼၼ်ယဝ်ႉၵေႃႈ ပွၵ်ႈမိူဝ်းၵေႃႈၼႆ ၸင်ႇလႆႈမီးၶုၼ်သၢင်လူင်းမႃးလုမ်းလႃး။ ပေႃးၸမ်မိူင်းလႅင်းမႃးၵေႃႈ ၶုၼ်သၢင်ၵေႃႈမႃးလုမ်းလႃး ၸဝ်ႈသႃႇရိပုတ်ႉတရႃႇၼၼ်ႉ။ ပေႃးမႃးလုမ်းလႃး မၼ်းၵေႃႈႁၼ်ဝႃႈ ၶုၼ်သၢင်မႁႃႇပြမ်ႇမႃႇၼၼ်ႉ ဢေႃႈ ဢၼ်ၼႆႉပဵၼ်ၶုၼ်သၢင်လူးၼႆ ၼႆဝႃႈ၊ ယင်းဝႃႈလုမ်းလႃးလုၵ်ႈၵဝ်ၼႆ။ ၸိူဝ်းၵေႃႈ လုၵ်ႈၵဝ်ၼႆႉ တေမျၢတ်ႈလိူဝ်ၶဝ်။ မၼ်းၸင်ႇတေပွႆႇလွင်ႈတၢင်းတဵၵ်းထီႉ လွင်ႈတၢင်းႁၼ်ၽိတ်းမၼ်းၼၼ်ႉဝႃႈၼႆ။ မၼ်းၵေႃႈၶႂ်ႈၵႂႃႇထၢမ်ၼႃႇဝႃႈ၊ ပေႃးထိုင်မိူင်းလႅင်းမႃးၵေႃႈ ၼႅတ်ႈၵႂႃႇထၢမ်လုၵ်ႈမၼ်းဝႃႈ မိူဝ်ႈဝႃးၼႆႉ မိူဝ်ႈႁူဝ်လူႇ မိူဝ်ႈႁူဝ်ၶမ်ႈၼၼ်ႉၼႆႉ ဢမ်ႇၸႂ်ႈပဵၼ်ၶုၼ်ၽီသီႇၸဝ်ႈႁႃႉၼၼ်ႉၼႆ။ ၸႂ်ႈဢေႃႈမႄႈ ၼႆဝႃႈ။ မိူဝ်ႈၸမ်တဵင်ႈၶိုၼ်းၼၼ်ႉ ဢမ်ႇၸႂ်ႈပဵၼ်ၶုၼ်မႃႇၶႃႉႁႃႉၼၼ်ႉၼႆ။ ၸႂ်ႈဢေႃႈမႄႈ ၼႆဝႃႈ။ ဢၼ်ၸမ်ဝၢႆးတဵင်ႈၶိုၼ်း မိူင်းလီလႅင်း ဢမ်ႇၸႂ်ႈပဵၼ်ၶုၼ်သၢင်ႁႃႉၼၼ်ႉ။ ၸႂ်ႈဢေႃႈမႄႈ၊ ဢၼ်ႁဝ်းၵူဝ် ဢၼ်မႄႈႁဝ်းၵူဝ်ၵၢႆႇၼၼ်ႉၼႃႇ ၼႆဝႃႈ။ ဢေႃႈ လုၵ်ႈၵဝ်ၼႆႉ မျၢတ်ႈလိူဝ်ၶုၼ်ၽီဢေႃႈၼေႃႈ၊ မျၢတ်ႈလိူဝ်ၶုၼ်ၽီသီႇၸဝ်ႈဢေႃႈၼေႃႈ ၼႆဝႃႈ၊ မျၢတ်ႈလိူဝ်ၶုၼ်သဵတ်ႈၸႃးဢေႃႈၼေႃႈ၊ မျၢတ်ႈလိူဝ်ၶုၼ်သၢင်ဢေႃႈၼေႃႈ ၼႆဝႃႈ။ ၼႆၼႃႇ မၼ်းၵေႃႈဝႃႈ ပေႃးတေတႅၵ်ႈၼိူင်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶုၼ်ၽီၼႆႉ မၼ်းၵေႃႈမိူၼ်တၵႃႇ ဢုပႃႇသၵ ဢုပႃႇသိၵႃႇဝႃႈ။ ပေႃးဝႃႈတေတႅၵ်ႈ ၶုၼ်မႃႇၶၼႆႉ မၼ်းမိူၼ်ၵပီႇၵူၺ်းဝႃႈ၊ ၵပီႇဝတ်ႉ ၵပီႇၵျွင်းၼၼ်ႉၼႃႇ။ ပေႃးဢဝ်ၼႂ်းသႃႇသၼႃႇဝႃႈ ပေႃးတေတႅၵ်ႈၶုၼ်သၢင် ဢၼ်ဝႃႈၼၼ်ႉ မၼ်းမိူၼ်ၸဝ်ႈသၢင်ႇလဵၵ်ႉလဵၵ်ႉၵူၺ်းဝႃႈ၊ ၸဝ်ႈသၢင်ႇဢွၼ်ႇ မိူၼ်ၼၼ်ဢေႃႈ ၼႆဝႃႈ။ ပေႃးတေဢဝ်တႅၵ်ႈမၼ်း ၼႆဝႃႈ။ တီႈတႄႉၼႆႉ ၽြႃးႁဝ်းၼႆႉ မျၢတ်ႈၼႃႇဢေႃႈ မႄႈ ၼႆဝႃႈ။ ၽြႃးပဵၼ်ၸဝ်ႈၼႆႉ ၼိုင်ႈ ပဵၼ်ၶိူဝ်းပုင်ႇၼႃး ထႅင်ႈသွင်မႃး သမ်ႉပဵၼ်လုၵ်ႈၶုၼ် တေႃႇထိုင် မၼ်းၸဝ်ႈႁၼ်တုၵ်ႉၶၸရိယႃႇ ႁၼ်ဢသုၽလႄႈ ႁၼ်ၸႃႇတိ ၸရႃႇ ပျႃႇထိ မရၼလႄႈ ဢွၵ်ႇၵႂႃႇၸၢင်ႈၵမ် ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်။ ဢၼ်ပိုၼ်းၶွင်ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈသႃႇရိပုတ်ႉတရႃႇ ၶႆႈၼႄမႄႈမၼ်းၼႃႇ။ ပိုၼ်းၽြႃးပဵၼ်ၸဝ်ႈႁဝ်းၵိူတ်ႇၼၼ်ႉ တေႃႇထိုင်ပေႃးမႃးပဵၼ်ပုတ်ႉထၽြႃးပဵၼ်ၸဝ်ႈ သွတ်ႇဢဝ်ဝေႇၼေယသတ်ႉတဝႃႇ ဢွၵ်ႇပူၼ်ႉမူၼ်ႉလွတ်ႈၵႂႃႇၼၼ်ႉ ပေႃးဝႃႈမၼ်းၶႆႈၼႄပိုၼ်းၽြႃးပဵၼ်ၸဝ်ႈ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၵေႃႉဢၼ်ပဵၼ်မႄႈၼႆႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇဝႃႈ။ ဢဝ်သတ်ႉထႃႇယုမ်ႇယမ် ၼိူဝ်ၵမ်း ၼိူဝ်ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈလႆႈယိၼ်းပိုၼ်းၽြႃးပဵၼ်ၸဝ်ႈၵူၺ်း။ ပေႃးဝႃႈယိၼ်းပိုၼ်းၽြႃးပဵၼ်ၸဝ်ႈၵေႃႈ လွင်ႈတၢင်းယုမ်ႇၽိတ်းဝူၼ်ႉၽိတ်း ဢၼ်ယုမ်ႇၽီယုမ်ႇသၢင်ၼၼ်ႉ မၼ်းမီးယဝ်ႉၼႃႇ။ ယုမ်ႇၽြႃးပႅတ်ႈယဝ်ႉၼႃႇၼႆႉ။ ယုမ်ႇၽြႃးၵေႃႈ ဢဝ်ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်း တတ်းပႅတ်ႈ လွင်ႈတၢင်း ဢဝ်တတ်းပႅတ်ႈဝိၸိၵိတ်ႉသႃႇ တူၵ်းၶၢတ်ႇ ၶိုၼ်ႈမႃးပဵၼ်သတ်ႉထႃႇဢရိယႃႇဝႃႈၼၼ်။ ပေႃးဝိၸိၵိတ်ႉသႃႇ တူၵ်းၶၢတ်ႇပႅတ်ႈယဝ်ႉ ဢတ်ႉတတိတ်ႉထိ ဢဝ်ၶၢတ်ႇတၢင်းလင်။ မိူၼ်ၼင်ႇႁဝ်းမႃးထွမ်ႇၵၼ်မိူဝ်ႈလဵဝ်ၼႆႉၼႃႇ။ ပေႃးတူၵ်းၶၢတ်ႇတၢင်းလင် ၵေႃႈပဵၼ်သေႃးတႃႇပၢၼ်ႇမႃး မႄႈမၼ်းၼႃႇ။ ပွင်ႇဝႃႈ မၼ်းပွၵ်ႈမႃးၶျွတ်ႈမႄႈမၼ်းၶိုၼ်းၼၼ်ႉၼႃႇ။ ၸဝ်ႈသႃႇရိပုတ်ႉတရႃႇၼႆႉ ပိုၼ်းၽြႃးပဵၼ်ၸဝ်ႈၼႆႉ ဢွၵ်ႇတီႈသူပ်း တီႈၽြႃး ဢွၵ်ႇတီႈသူပ်းဢၼ်ၸဝ်ႈသႃႇရိပုတ်ႉတရႃႇမႃးဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မိူဝ်ႈၼၼ်ႉမႃးၼႆႉၵေႃႈ ၸဝ်ႈသႃႇရိပုတ်ႉတရႃႇႁဝ်းၼႆႉၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇတီႈႁိူၼ်း ဢၼ်ပဵၼ်မႄႈၼၼ်ႉၼႃႇ၊ ႁိူၼ်းမႄႈသႃႇလိၼၼ်ႉၼႃႇ။ ပုတ်ႉတရႃႇ ဢၼ်ဝႃႈၼႆႉ လုၵ်ႈမႄႈသႃႇလိၼႆႉၼႃႇ၊ ၸဝ်ႈသႃႇရိပုတ်ႉတရႃႇ ဢၼ်ၽြႃးပဵၼ်ၸဝ်ႈႁဝ်းတၢင်ႇပၼ်ၼၼ်ႉ။ ပေႃးၸိုဝ်ႈၵူၼ်းႁိူၼ်းတႄႉတႄႉ မၼ်းပဵၼ်ဢုပတိသၼၼ်ႉၼႃႇ။ ၸဝ်ႈမွၵ်ႉၵလၢၼ်ႇသမ်ႉ ပဵၼ်ၵေႃးလိတႃႉၼႆႉ မွၵ်ႉၵလီႇၼႆႉ ဢၼ်ၵေႃႉပဵၼ်မႄႈသမ်ႉ ႁွင်ႉပႃး ႁွင်ႉၸွမ်းမႄႈဝႃႈၼၼ်။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ တီႈၸဝ်ႈလုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်း ၸဝ်ႈသႃႇရိပုတ်ႉတရႃႇလႄႈသင် ၸဝ်ႈမွၵ်ႉၵလၢၼ်ႇလႄႈသင် ဢဝ်ပရိၼိပ်ႉပၢၼ်ႇၵႂႃႇ ဢဝ်ၵွင်မႄႈမၼ်း ထိုင်တီႈဢဝ်ပရိၼိပ်ႉပၢၼ်ႇၵႂႃႇၼႆႉ ဢၼ်တၵႃႇႁဝ်းၶဝ် တေလႆႈၵႂႃႇတီႈမိူင်းၵလႃးၼႆႉ မၼ်းတေၵွင်ဝႆႉယႂ်ႇဝႆႉယႂ်ႇၼႆ ၶဝ်ဝႃႈ။ ၵွပ်ႈပိူဝ်ႈမၼ်းမီးငိုၼ်းၼမ်ၼႃႇလႄႈ သမ်ႉပဵၼ်သေႃးတႃႇပၢၼ်ႇၼၼ်ႉၼႃႇ ၵႃႈမီးဢဝ်ၵႃႈဢဝ်ၵွင် ႁဵတ်းဝႆႉပဵၼ်ထၢတ်ႈယႂ်ႇယႂ်ႇလူင်လူင်ဝႆႉ။ ပိူၼ်ႈတေဝႃႈ ဢၼ်ၼႆႉပဵၼ်ဢွင်ႈတီႈ ၸဝ်ႈသႃႇရိပုတ်ႉတရႃႇ မႃးဢဝ်ပရိၼိပ်ႉပၢၼ်ႇ မီးတေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ။ ပိၵ်ႇၵႂႃႇၽြႃးပဵၼ်ၸဝ်ႈၼႆႉ ဢဝ်ၸဝ်ႈဢႃႇၼၼ်ႇတႃႇ ၶၼ်ၸႂ်ဢမ်ႇလီထႅင်ႈၵမ်းၼႆႉ။ ၵမ်းၼႆႉ ပေႃးၸႂ်ဢမ်ႇလီၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸမ်တေဢဝ်ပရိၼိပ်ႉပၢၼ်ႇၼင်ႇၵဝ်ႇဢႃႈ ၵမ်းၼႆႉ။ ပေႃးၸမ်တေဢဝ်ပရိၼိပ်ႉပၢၼ်ႇယဝ်ႉၼႆ ႁဝ်းဝႃႈ 45 ဝႃႇဢဝ်ၼႃႇ။ ပေႃး 45 ဝႃႇဢဝ်ၵေႃႈ လိူၼ်ၸဵင် လိူၼ်ၵမ် လိူၼ်သၢမ် ဢွၼ်တၢင်းတေဢဝ်ပရိၼိပ်ႉပၢၼ်ႇ 3 လိူၼ်ၼင်ႇၵမ်းၼႆႉ။ ပေႃးတေဢဝ်ပရိၼိပ်ႉပၢၼ်ႇ 3 လိူၼ်ယဝ်ႉၼႆၵေႃႈ မၼ်းၸဝ်ႈၵေႃႈ ဝၢင်းငိူၼ်ႈမၼ်းယူႇ ၵူႈၵမ်းၵမ်းယူႇ။ သင်ဝႃႈ ယေႃးၵႃႇတၢင်းၸဵပ်း ၵဝ်ၵေႃႈထဝ်ႈမႃးယဝ်ႉဢႃႈ ဝႃႈၸိူင်ႉၼၼ်တီႈ ၸဝ်ႈဢႃႇၼၼ်ႇတႃႇဝႃႈ။ မၼ်းၵေႃႈဝႃႈလွင်ႈတၢင်း ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၼႆႉ လုၵ်ႈႁၵ်ႉၵဝ်ၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ပိူၼ်ႈဢဝ်ပရိၼိပ်ႉပၢၼ်ႇမႃးယဝ်ႉဢႃႈ၊ ၵဝ်ၵေႃႈဢမ်ႇမိူၼ်ၵဝ်ႇဢႃႈ၊ ထဝ်ႈမႃးယဝ်ႉဢႃႈ၊ လုၵ်ႉၵေႃႈယၢပ်ႇ ပႆၵေႃႈယၢပ်ႇ ႁဵတ်းသင်ၵေႃႈ မၼ်းဢမ်ႇမိူၼ်ၵဝ်ႇ၊ တေၵဵဝ်ႉတေၵိၼ်သင်ၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ ဢႃႇၼၼ်ႇတႃႇဢိူၺ်း။ တီႈတႄႉ ၽြႃးပဵၼ်ၸဝ်ႈ ၶႂ်ႈပၼ်ငိူၼ်ႈမၼ်း၊ မိူဝ်ႈႁူဝ်လူႇတႄႉၵေႃႈ ၽိတ်ႈပၢင်းဝႆႉယူႇဝႃႈ ဢေႃႈ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ႁႂ်ႈလႆႈယူႇသဝ်းၵႂႃႇ သေၵမ်း ၼင်ႇႁိုဝ်လႄႈ မၼ်းတေပဵၼ်ၽူႈသင်ႇသွၼ်ၵႂႃႇ တေလႆႈပဵၼ်တီႈဢၼ်ဝႆႈဢၼ်သႃ ပုၼ်ႈတႃႇဝေႇၼေယျသတ်ႉတဝႃႇၼၼ်ႉၼႆ ၽြႃးပဵၼ်ၸဝ်ႈၵေႃႈ ပၢၵ်ႈပႅတ်ႈဝႃႈ။ ၵေႃႈၼႆ ပေႃးထိုင်ၶိင်ႇၼၼ်ႉမႃး ၶၢဝ်းယၢမ်းၼၼ်ႉမႃးၼႆ မၼ်းၵေႃႈပၼ်ငိူၼ်ႈယူႇတင်းလၢႆပွၵ်ႈဝႃႈ။ ပေႃးပၼ်ငိူၼ်ႈတင်းလၢႆပွၵ်ႈ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ပိူဝ်ႈဝႃႈၸႂ်ဢမ်ႇလီယဝ်ႉၼႃႇ ၽြႃးပဵၼ်ၸဝ်ႈသမ်ႉဝႃႈ တေဢဝ်ပရိၼိပ်ႉပၢၼ်ႇယဝ်ႉၼႆလႄႈ ၶႂ်ႈဝၢင်းငိူၼ်ႈဝႆႉတိၵ်းတိၵ်း ၸႂ်ဢမ်ႇလီၵေႃႈယူႇဝႆႉ မၼ်းၵေႃႈဢမ်ႇတၵ်ႉသဵင်ဝႃႈ။ ထိုင်ဝႃႈ ၵမ်းလိုၼ်းသုတ်းမႃး ၽြႃးပဵၼ်ၸဝ်ႈဝႃႈ မိူၼ်ၼင်ႇၵဝ်ၼႆႉ သင်ဝႃႈ ႁဵတ်းဢိတ်ႉထိဝၢတ်ႇသီႇၼၼ်ႉၼႃႇ တၢၼ်ႇတေယူႇလႆႈၵၢပ်ႈၼိုင်ႈၵေႃႈ ယူႇလႆႈၼႆ မၼ်းၵေႃႈတဵတ်ႇယဵၼ်ဝႆႉၼႆ။ ၵွပ်ႈပိူဝ်ႈသင်ဢႃႈ တဵတ်ႇယဵၼ် ၵွပ်ႈပိူဝ်ႈဝႃႈ ၶုၼ်သူင်ၼႆႉ မႃးသူၼ်းၸႂ်မၼ်း ႁိုင်မိုတ်ႈမူဝ်းပႅတ်ႈ မၼ်းၶုၵ်းၸႂ်လႆႈၵႂၢမ်းသွၼ်ၽြႃးဝႃႈ။ ဢၼ်တီႈၽြႃးပဵၼ်ၸဝ်ႈဢုပ်ႇတေႃႇမၼ်းၵေႃႈ ပေႃးပဵၼ်ၸိူင်ႉၼၼ်မႃးၵေႃႈ ၶုၼ်သူင်ၼႆႉလူင်းမႃးၼႃႇ မႃးၽိတ်ႈပၢင်းၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵမ်းၼႆႉ ပွင်မႃးပျႃး ဢေႃႈ ဝႆႈသႃထိုင်ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ။ မိူဝ်ႈလဵဝ်ၼႆႉ သႃႇသၼႃႇၽြႃးပဵၼ်ၸဝ်ႈၵေႃႈ မၼ်ႈၵႅၼ်ႇယဝ်ႉ။ ဢုပႃႇသၵ ဢုပႃႇသိၵႃႇ ၽိၵ်ႉၶု ၽိၵ်ႉၶုၼီႇၼႆႉ တဵမ်တဵမ်ထူၼ်ႈထူၼ်ႈယဝ်ႉ ပဵၼ်ထိုင်ၶိင်ႇၶႃႈၶၢဝ်းယၢမ်း ၽြႃးပဵၼ်ၸဝ်ႈတေဢဝ်ပရိၼိပ်ႉပၢၼ်ႇယဝ်ႉ။ ပေႃးပဵၼ်ၼၼ်ယဝ်ႉၵေႃႈ ၼိမၼ်ႇတရ ဢဝ်ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇဝႃႈ။ ၽြႃးပဵၼ်ၸဝ်ႈၵေႃႈႁပ်ႉဢဝ် ပေႃးႁပ်ႉဢဝ်ၼႆၵေႃႈ ၽႅၼ်ႇလိၼ်ပေႃးသၼ်ႇဝႃႈ ၽႃႉလူမ်း မိူၼ်ၽႃႇယုၶဝ်ႈၼၼ်ႉၼႃႇ လူမ်းႁႅင်းၼႆ ၽႅၼ်ႇလိၼ်သၼ်ႇၵႂႃႇဝႃႈ။ ၸဝ်ႈဢႃႇၼၼ်ႇတႃႇ ဢလူဝ်း ႁဵတ်းသင်လႄႈ ဝၼ်းမိူဝ်ႈၼႆႉ ပေႉထူးသၢၼ်းၼႃႇ ၽႅၼ်ႇလိၼ်သၼ်ႇဝႃႈသၼ်ႇ။ ၵေႃႈၼႆ ပွၵ်ႈၶိုၼ်းမႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ မၼ်းမီးဢၵျွင်းမၼ်းၼေႃႈ ၽႅၼ်ႇလိၼ်သၼ်ႇၼႆႉၼိုင်ႈ ၵွပ်ႈပိူဝ်ႈဝႃႈ ထၢတ်ႈမၼ်းမၢၼ်ႇၼႆ သၼ်ႇၵေႃႈပိူင်ၼိုင်ႈဝႃႈ။ သွင်မႃးၼႆႉ ၵွပ်ႈပိူဝ်ႈဝႃႈ ၸဝ်ႈမီးပႃႇရမီႇ တေလူင်းမႃးၵိူတ်ႇၵေႃႈပိူင်ၼိုင်ႈဝႃႈ။ သၢမ်မႃးၼႆႉ ၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇ ၸုၼ်ႉၶၼ်ႇထႃႇလႄႈ ၸင်ႇတေသၼ်ႇၵေႃႈပိူင်ၼိုင်ႈၼႆဝႃႈ။ တင်းမူတ်းတင်းသဵင်ႈၼႆႉ မၼ်းမီးယူႇသၢမ်သီႇပိူင်။ မိူဝ်ႈၸဝ်ႉတႄႉ ၶုၼ်သူင်ၼႆႉ မႃးမၼ်ႇ ၼိမၼ်ႇတရၵေႃႈ ဢဝ်ပရိၼိပ်ႉပၢၼ်ႇယဝ်ႉ၊ ထႅင်ႈ 3 လိူၼ်ၼႆႉၵေႃႈ တေဢဝ်ပရိၼိပ်ႉပၢၼ်ႇယဝ်ႉဢႃႈ။ ပဵၼ်ဢၼ်ႁႂ်ႈၼမ်ႉႁူၼမ်ႉတႃၼႆႉ ၸႂ်ၶႅၼ်းလီတင်းဢဝ် ၸဝ်ႈဢႃႇၼၼ်ႇတႃႇၼႆႉ ႁဵတ်းၸိူင်ႉၼၼ်ၼႆၵေႃႈ တေႃႇထိုင်မိူဝ်ႈဝၼ်းၵမ်းလိုၼ်းသုတ်း မိူဝ်ႈလိူၼ် 6 မူၼ်း ၼၼ်ႉၼႃႇ ၸမ်တေဢဝ်ပရိၼိပ်ႉပၢၼ်ႇယဝ်ႉၼႆၵေႃႈ ၸဝ်ႈဢႃႇၼၼ်ႇတႃႇၵေႃႈ ပဵၼ်ၸႂ်ဢၼ်ၼမ်သိူဝ်းလႄႈ ဢမ်ႇယိူၼ်ႉလႆႈဢဝ် ၵႂႃႇၼင်ႈၼႆလႄႈ ပေႃးႁႆႈယူႇၼၼ်ႉၼႃႇ။ ၵေႃႈၼႆ ၽြႃးပဵၼ်ၸဝ်ႈ ယိၼ်းသဵင်ႁႆႈ ၸဝ်ႈဢႃႇၼၼ်ႇတႃႇ ပဵၼ်ၽႂ်လႃႇၼၼ်ႉ ၸဝ်ႈဢႃႇၼၼ်ႇတႃႇမီးလႂ်ၼႆဝႃႈ တိုၵ်ႉမီးတၢင်းလင်ၶႃႈ တိုၵ်ႉႁႆႈ ၵႂႃႇႁွင်ႉမၼ်းမႃးလူးၼႆဝႃႈ။ ပေႃးႁွင်ႉမၼ်းမႃးယဝ်ႉၼႆၵေႃႈ မၼ်းၸင်ႇတေမွၵ်ႇလွင်ႈဢၵျူဝ်း တီႈဢၼ်မၼ်းလႆႈမီးၵုင်ႇၵျေးၸူးၼိူဝ်ၽြႃးပဵၼ်ၸဝ်ႈ ယုၵ်ႉယွင်ႈမၼ်းၼၼ်ႉၼႃႇ။ ပေႃးယုၵ်ႉယွင်ႈမၼ်းယဝ်ႉၼႆၵေႃႈ ၼင်ႇႁိုဝ်လႄႈမၼ်း ၽြႃးပဵၼ်ၸဝ်ႈတေယူႇသိုပ်ႇတေႃႇၵႂႃႇ ဢၼ်ဝႃႈၼၼ်ႉ မၼ်းၵေႃႈသမ်ႉၶိုၼ်း ၼိမူၼ်းထႅင်ႈမႃး ၼိမၼ်ႇတရႃႇ ဝႆႈသႃၽြႃးပဵၼ်ၸဝ်ႈၶႃႈ။ တီႈၼႆႈတႄႉ မၼ်းပဵၼ်မိူင်းလဵၵ်ႉမိူင်းဢွၼ်ႇ ၶႅၼ်းတေႃႈၸဝ်ႈႁဝ်း မိူဝ်းဢဝ်ပရိၼိပ်ႉပၢၼ်ႇ တီႈဢၼ်မိူင်းယႂ်ႇမိူင်းလူင်ၶႃႈလႄႈ ၼႆဝႃႈ။ ဢၼ်ၼႆႉမၼ်းၵိုင်ႇတၢၼ်ႇၸဝ်ႈႁဝ်းဢိတ်းၼႆဝႃႈ။ ယႃႇပေထၢင်ႇလဵၵ်ႉတီႈၼႆႈၼႆဝႃႈ။ တီႈၼႆႈဢွၼ်တၢင်းၼႆႉၵေႃႈ လႆႈပဵၼ်ၶုၼ်ၸၵ်ႉၵဝတ်ႉတိမႃးၼႆႉ ပဵၼ်သွင်ပွၵ်ႈၼႆ။ ဢွၼ်တၢင်းၼႆႉ မိူင်းၼႆႉပဵၼ်မိူင်းယႂ်ႇမိူင်းလူင်ၼႆ မိူင်းၵိုၼ်းလူင်ဢၼ်ၼႆႉၼႆဝႃႈ။ ႁဵတ်းၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈႁဝ်း ပျႃႇတဵၵ်းဝႆႉ ဢႃးလူဝ်း ၶႃႈပႄႉၵေႃႈ ယင်းပႆႇလႆႈတြႃးၼႆႉ တေႁဵတ်းႁိုဝ် ပဵၼ်ၼမ်ႉႁူၼမ်ႉတႃ ဝၢႆးသေၵဝ် ၼၼ်ႉမႃး မီးမႃးတႄႉ မိူဝ်းတီႈလႂ်ယူႇတြႃးၼႆႉ ၵေႃႈပၼ်ႁႅင်းၸႂ် မိူဝ်းယႃႇပေၼႅတ်ႈႁႆႈၼႅတ်ႈႁွင်ႉဢဝ်ဝႃႈ ဢၶၢင်းၶိင်ႇၶႃႈၶၢဝ်းယၢမ်းၵေႃႈ တေၶမ်ႈဢဝ်ဝႃႈ ၵႂႃႇမွၵ်ႇတီႈၶုၼ်မၢၼ်ႇလႃႉၶဝ် ၵႂႃႇမွၵ်ႇၶဝ်မႃးၼႆဝႃႈ။ ၸဝ်ႈဢႃႇၼၼ်ႇတႃႇၵေႃႈ ၼႅတ်ႈမိူဝ်းတီႈၼႂ်းမိူင်းၼႆႉ ၵႂႃႇႁွင်ႉမႃး ပေႃးတေႁႂ်ႈမႃးၵမ်းၵေႃႉၵမ်းၵေႃႉၼႆႉ ဢမ်ႇငၢႆႈငၢႆႈဝႃႈ။ သီႇသိၼ်ႇၵၼ်မႃးလႄႈ ၵူၼ်းဝၢၼ်ႈၵူၼ်းမိူင်း ဢဝ်ၶဝ်ႈပွၵ်ႈ 10 ၼႆႉ ပွၵ်ႈ 20 ၼႆႉ ဢဝ်ၵူၼ်းယိင်းမႃးဝႆႈသၢၼ်တၢင်းမႃး ၵမ်းပေႃးၶမ်ႈမႃး မၼ်းဢၼ်ႇတရၢႆႇၼၼ်ႉၼႃႇ။ ပေႃးဝႆႈဢဝ်ၵေႃႈ ပွၵ်ႈမိူဝ်း ၸုမ်းၼိုင်ႈဢဝ်ပွၵ်ႈမိူဝ်း ၵမ်းၼႆႉ ပေႃးထိုင်ၸမ်တဵင်ႈၶိုၼ်းမႃးၵေႃႈ မီးႁၢႆမူတ်းဢႃႈ ၵႂႃႇပွၵ်ႈၵႂႃႇၶိုၼ်းမူတ်းမူတ်းသဵင်ႈသဵင်ႈဢႃႈ။ ပေႃးပဵၼ်ၼၼ်မႃးၼႆၼႆႉ ၵမ်းၼႆႉ သၢႆငၢႆၶွင် သုၽတ်ႉထ သုၽတ်ႉထပႃႇလပိုၵ်ႉၼၼ်ႉ ၵွပ်ႈပိူဝ်ႈပေႃႈမၼ်းၼႆႉ မိူဝ်ႈလူႇငဝ်ႈပိုင်းမၼ်းၼႆႉ မၼ်းလႆႈထၢမ်ၽြႃးဢွၼ်တၢင်းမူတ်းဢႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇလႄႈ ႁဵတ်းသင်လႄႈ ငဝ်းၸဝ်ႈႁဝ်းၼႆႉ ပေႉႁိူဝ်ႈ ဢၼ်ႇတရၢႆႇၸဝ်ႈႁဝ်းပေႉလီ ၸဝ်ႈႁဝ်းမီးသြႃႇသုမႃးၵေႃႉလႂ် ပဵၼ်ၽႂ်ပဵၼ်သြႃႇသုမႃးၸဝ်ႈႁဝ်းၼႆႉ ၵဝ်ဢမ်ႇမီးသြႃႇသုမႃး မၼ်းဝႃႈၸိူင်ႉၼၼ် မၼ်းထၢင်ႇလဵၵ်ႉၽြႃးပဵၼ်ၸဝ်ႈၼၼ်ႉၼႃႇ။ မၼ်းတိုၵ်ႉၼုမ်ႇလူး ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇပႆႇၵိုင်ႇထိူၵ်ႈၵၼ်ၼၼ်ႉၼႃႇ။ ၸဝ်ႈၵေႃးတမ ဝႃႈၼႆ သမ်ႉဝႃႈတေဢဝ်ပရိၼိပ်ႉပၢၼ်ႇၼၼ်ႉၼႆႉ တြႃးဢၼ်ၵဝ်ၶွင်ႈၶမ်ၸႂ်ဝႆႉၼႆႉ ဢမ်ႇပႆႇမီးလူး ဢမ်ႇပႆႇလႆႈထၢမ်တူၺ်းလူးၼႆ။ မၼ်းၸင်ႇတေႁႂ်ႈလုၵ်ႈမၼ်း သုၽတ်ႉထၼႆႉ မႃးထၢမ်ဝႃႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႇမႃးယဝ်ႉ မိူဝ်းလႄႈ မိူဝ်းထၢမ် ဢၼ်ပျႅတ်ႉသၼႃႇ ပျႅတ်ႉသၼႃႇမၼ်းၼႆႉၵေႃႈ မၼ်းၵေႃႈ ဢမ်ႇၶိုၵ်ႉဢၼ်ၼင်ႇၵဝ်ႇ။ ၼႂ်းၵၢင်ႁၢဝ်ၼႆႉ ၸွင်ႇမီးၽႃႇတိၼ်ႁႃႉၼႆဝႃႈ၊ ၽႃႇတိၼ်ဢၼ်ဝႃႈၼႆႉ ၸွင်ႇမၼ်းမီးယူႇႁႃႉၼႆဝႃႈ။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ။ ယဝ်ႉၵေႃႈ လိူဝ်သေသႃႇသၼႃႇ ဢၼ်ဝႃႈမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ဝႃႈၼႆႉ ၸွင်ႇမီးယူႇႁႃႉၼႆဝႃႈ။ သႃႇသၼႃႇဢၼ်လႂ် ဢၼ်မီးမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ႁဵတ်းလႆႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉဝႃႈ။ မၼ်းမီးလၢႆၸိူဝ်ႉလၢႆလွင်ႈၵၼ် ဢၼ်မၼ်းၶႂ်ႈထၢမ်ၼၼ်ႉ။ ပေႃးမၼ်းမႃးယဝ်ႉၼႆၵေႃႈ ၸမ်ၸမ် ၽြႃးပဵၼ်ၸဝ်ႈႁဝ်းၵေႃႈ ဝေႇတၼႃႇၶၢၼ်ၸႂ်ဢဝ်ၼႃႇ။ မၼ်းၸဝ်ႈၵေႃႈ ပေႃးဝႃႈၼွၼ်းယဝ်ႉ တိုၼ်းတေမဵၼ်ဢၢၼ်းလုၵ်ႉဢဝ်ၼႃႇ။ ၼွၼ်းတီႈၼၼ်ႈ ယဵတ်ႇသၶႅင်ႇၶႂႃၵေႃႈ ၼွၼ်းၼႆၵေႃႈ ၽႂ်မႃးထၢမ်ၼၼ်ႉၵေႃႈ မၼ်းၸဝ်ႈၵေႃႈ ႁေႃးၵႂႃႇ။ တေႃႇထိုင်ပေႃးဢဝ်ပရိၼိပ်ႉပၢၼ်ႇၵေႃႈ ယင်းတိုၵ်ႉႁေႃးပေႃးသုတ်းၵႂႃႇ။ ၵမ်းၼႆႉ သုၽတ်ႉထပႃႇလပိုၵ်ႉၼႆႉၵေႃႈ တေၶဝ်ႈမႃး ၸဝ်ႈဢႃႇၼၼ်ႇတႃႇ ႁႄႉႁပ်ႉဝႆႉဝႃႈ မဵဝ်းပႃႇလပိုၵ်ႉဢၼ်မႃးၼႆႉ ၶႂ်ႈမႃးယႃႉမႃးၵဝ်းဝႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇလႆႈလိုဝ်ႈလီလီၼႆဝႃႈ။ ၶဝ်ၵေႃႈထဵင်ၵၼ် ၵေႃႉၼိုင်ႈၵေႃႈ ၶႂ်ႈမႃးဝႃႈ ၶႂ်ႈမႃးထၢမ်ပျႅတ်ႉသၼႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ သမ်ႉဢမ်ႇၶႂ်ႈႁႂ်ႈၶဝ်ႈၼၼ်ႉၼႃႇ၊ ၶႂ်ႈႁႂ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းလီလီၶႅမ်ႉၶႅမ်ႉ။ ၵမ်းၼႆႉ သဵင်ၼႆႉယိၼ်းမႃးလူး၊ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ ပၼ်မၼ်းၶဝ်ႈမႃးလႄႈ၊ ပၼ်မၼ်းၶဝ်ႈမႃးလႄႈ။ ၵဝ်မႃးတီႈၼႆႈၵေႃႈ ပုၼ်ႈတႃႇမၼ်းၼႆႉ ၼႆဝႃႈ။ ၵူႈၽြႃးပဵၼ်ၸဝ်ႈၼႆႉ တွင်ႈတေဢဝ်ပရိၼိပ်ႉပၢၼ်ႇၼႆႉ မၼ်းသမ်ႉပဵၼ် သႃႇဝၵ ၵမ်းလိုၼ်းသုတ်းၼႃႇ။ ၸဝ်ႈသုၽတ်ႉထၼႆႉ မၼ်းၵေႃႈမီးလွင်ႈမီးတၢင်းမၼ်းၼင်ႇၵဝ်ႇဢႃႈ။ ႁဵတ်းသင်သမ်ႉလႆႈတြႃးၵမ်းလိုၼ်းသုတ်းၼႆၼႆႉ ၶဝ်ပဵၼ်သွင်ၵေႃႉပီႈၼွင်ႉ မိူၼ်ၸဝ်ႈၵေႃးရၼ်ႇယ သမ်ႉလႆႈတြႃးဢွၼ်တၢင်းဝႃႈ။ ဢၼ်ၼႆႉမၼ်းသမ်ႉပဵၼ်ၵေႃႉၼွင်ႉၸဝ်ႈၵေႃးရၼ်ႇယလႄႈဝႃႈ ဢမ်ႇပႆႇလူႇပႆႇတၢၼ်းတိူဝ်ႉဝႃႈ မိူဝ်ႈလႂ်ဢဝ်ၶဝ်ႈသႂ်ႇယေးလီလီယဝ်ႉၵေႃႈ ၵွႆႈလူႇဝႃႈ။ တြႃးတႄႉ ဢမ်ႇပဵၼ်သင်ဢႃႈ ၵွႆႈဢဝ်တၢင်းလင်ၵေႃႈလႆႈၼႆဝႃႈ။ ၵမ်းၵွပ်ႈပိူဝ်ႈဝႃႈ ဢၼ်ၼႆႉ ဝၸီႇၵမ်ႇတူဝ်ၼႆႉလႄႈ မၼ်းၵေႃႈလႆႈတြႃးၵမ်းလိုၼ်းသုတ်းပုၼ်ႉၼႃႇ။ ၵေႃႈၼႆ ပေႃးဝႃႈမၼ်းထၢမ် လွင်ႈဢၼ်မၼ်းၶႂ်ႈထၢမ်ၼၼ်ႉ ၽြႃးပဵၼ်ၸဝ်ႈဝႃႈ လွင်ႈဢၼ်ၼၼ်ႉတႄႉ ဢဝ်ဝႆႉၵွၼ်ႇၼႆဝႃႈ။ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇသင်ၼႆဝႃႈ။ ဢၼ်မိူဝ်းလူဝ်ႇႁူႉမိူဝ်ႈလဵဝ်ၼႆႉ မိူဝ်းလူဝ်ႇၶတ်းၸႂ် လူဝ်ႇႁူႉသုၼ်ႇတူဝ်ၼႆၼႃႇ လူဝ်ႇႁႃတြႃးသုၼ်ႇတူဝ်ၼႆ ၶႂ်ႈဝႃႈၸိူင်ႉၼႆ။ ပေႃးၽြႃးပဵၼ်ၸဝ်ႈႁဝ်း ႁေႃးတြႃးၵႂႃႇယဝ်ႉ ဢဝ်မၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးဝႃႈမၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇၼႆၵေႃႈ ဢဝ်မၼ်းဝူတ်ႈၵမ်းလဵဝ်ဝႃႈ။ ၸႂ်ႉၸဝ်ႈဢႃႇၼၼ်ႇတႃႇၶဝ်မႃး ဢဝ်ၵႂႃႇပဵၼ်ၸၢင်းၵမ်းလဵဝ်။ မၼ်းၵေႃႈၸၢင်ႈတြႃး မိူၼ်ၽြႃးပဵၼ်ၸဝ်ႈတေဢဝ်ပရိၼိပ်ႉပၢၼ်ႇၼၼ်ႉ တေႃႇထိုင်ပေႃးပဵၼ်ရႁၢၼ်းတႃႇၵႂႃႇဝႃႈ။ သုၽတ်ႉထပႃႇလပိုၵ်ႉၼၼ်ႉ ထိုင်ပေႃးပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ ဝၢႆးသေ ၽြႃးပဵၼ်ၸဝ်ႈႁဝ်းၵေႃႈ ၸမ်မိူင်းတီႈလႅင်းမႃးဝႃႈ မၼ်းၸဝ်ႈၵေႃႈ တေဢဝ်ယဝ်ႉဢႃႈ။ သုၽတ်ႉထၵေႃႈ ပဵၼ်ဢရိယႃႇ ပဵၼ်သေႃးတႃႇပၢၼ်ႇၵႂႃႇဝႃႈ။ ၸဝ်ႈဢႃႇၼၼ်ႇတႃႇၵေႃႈ ၵုမ်ႇၵႃႈငဝ်ယူႇလႄႈ ၽြႃးပဵၼ်ၸဝ်ႈဝႃႈ ၵမ်းလိုၼ်းသုတ်းၼၼ်ႉၼႃႇ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ဥပႃႇၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ။ ၵူၺ်းၵႃႈ မိူဝ်ႈလွင်ႈဢၼ် တီႈဢၼ်ၽြႃးပဵၼ်ၸဝ်ႈႁဝ်း တွပ်ႇၵႄႈပၼ် သုၽတ်ႉထပရပိုၵ်ႈၼၼ်ႉ ႁဝ်းလိုမ်းလၢတ်ႈၵႂႃႇမိူဝ်ႈၸဝ်ႉ။ ဢၼ်မၼ်းထၢမ်လွင်ႈသႃႇသၼႃႇ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၸွင်ႇမၼ်းမီးႁႃႉၼႆ လိူဝ်သေသႃႇသၼႃႇ တၢင်ႇၸိူဝ်ႉတၢင်ႇလွင်ႈ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၵႂႃႇဝႃႈ သႃႇသၼႃႇပိူၼ်ႈၼႆႉ ဢမ်ႇမီး မီးသႃႇသၼႃႇၵဝ်ၵူၺ်း ဢၼ်တေပဵၼ်လႆႈ မၼ်းဝႃႈၸဝ်ႈ။ သႃႇသၼႃႇဢၼ်လႂ်ၵေႃႈယဝ်ႉၼႆဝႃႈ ပေႃးဝႃႈ ၽႂ်ယင်းတိုၵ်ႉယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉ ပိၺ်ႇၺႃႇ သီႇလ သမႃႇထိ သမ္မႃႇတိတ်ႉထိ သမ္မႃႇသင်ႇၵပ်ႉပ သမ္မႃႇဝႃႇၸႃႇ သမ္မႃႇၵမ်ႇမၼ်ႇတ သမ္မႃႇဢႃႇၸီႇဝ သမ္မႃႇဝႃႇယႃႇမ သမ္မႃႇသတိ သမ္မႃႇသမႃႇထိၼႆႉ ဢမ်ႇဝႃႈသႃႇသၼႃႇလႂ်ၵေႃႈယဝ်ႉဝႃႈ ပေႃးပႃးလွင်ႈတၢင်းပိၺ်ႇၺႃႇ သီႇလ သမႃႇထိၼႆႉ ဢၼ်မႃးမၵ်ႉဢရိယႃႇ ၽူဝ်ႇဢရိယႃႇၼႆႉ တိုၼ်းမီးၼႆဝႃႈ။ ပေႃးဝႃႈမၼ်းမီးၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ သႃႇသၼႃႇဢၼ်လႂ်ၵေႃႈယဝ်ႉ မၼ်းမီးၼႆဝႃႈ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ။ ၵူၺ်းၵႃႈ ၼႂ်းသႃႇသၼႃႇၵဝ်ၼႆႉ မၼ်းမီးဢေႃႈၼႆဝႃႈ။ ပေႃးမိူဝ်ႈၶႂ်ႈႁဵတ်းၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၵပ်းၵၢႆႇလူၺ်ႈလွင်ႈတြႃး ပရမၢတ်ႈသၽေႃးၼၼ်ႉ ဢၼ်ႁႃဢၼ်တတ်းထိုင်ၼၼ်ႉ တေႃႇထိုင်မၼ်းပေႃးထူပ်းပဵၼ်ဢရိယႃႇၵႂႃႇ ၵေႃႈၸၢင်ႈတိုဝ်းၵမ် ပဵၼ်ရႁၢၼ်းတႃႇၵႂႃႇ။ ဝၢႆးသေၼၼ်ႉမႃးၼႆႉ ႁဝ်းသမ်ႉၶိုၼ်းပွၵ်ႈမႃးၶိုၼ်းတီႈ ဢၼိၸ်ႉၸဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ဥပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ။ တုၵ်ႉၶဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ဥပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ။ ဢၼတ်ႉတႃႇဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ဥပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ ၼႆၼႃႇ။ ဢၼိၸ်ႉၸဝတ သင်ႇၶႃႇရႃႇဝႃႈ ဢၼိၸ်ႉၸ ဢၼ်ဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းၵိုမ်းၼႆဝႃႈ။ ႁဵတ်းႁႂ်ႈႁဝ်းပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁူႉဝႃႈၵိူတ်ႇမႃးၵေႃႈ မၼ်းပူၼ်ႉလႆႈၼင်ႇၵဝ်ႇ လွင်ႈတၢင်းတၢႆၼႆႉ ၽြႃးပဵၼ်ၸဝ်ႈႁဝ်း ဝႃႈၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ၵွပ်ႈပိူဝ်ႈဝႃႈ မီးဢုပႃႇတၢၼ်ႇၸႂ်ၸပ်းၸွႆးယူႇယဝ်ႉလႄႈ ႁဵတ်းႁႂ်ႈၵိူတ်ႇၵိူတ်ႇတၢႆတၢႆၼႆၼႃႇ။ တေႇသင်ႇ ဝုပသမူဝ်ႇ သုၶူဝ်ႇ ပေႃးမိူဝ်ႈလႂ်လႄႈ ဢုပႃႇတၢၼ်ႇတူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇလႆႈ၊ ပေႃးမိူဝ်ႈလႂ်လႄႈ တၼ်ႇႁႃႇမူတ်းသုတ်းသဵင်ႈၵဵင်ႈႁၢႆၵႂႃႇလႆႈ ဢၼ်ၼၼ်ႉၼႃႇ တီႈဢၼ်သၼ်ႇတိသုၶ ႁွင်ႉဝႃႈ ဢမတထၢတ်ႈၼၼ်ႉၼႆႉ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ။ မၼ်းပဵၼ်ၵမ်းလိုၼ်းသုတ်းထၢႆႉၵေႃႈယဝ်ႉ ၵေႃႈတေလႆႈဢဝ်ၶဝ်ႈသူၼ်မႁႃႇၶမ်းၵႂႃႇ တေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆဢႃႈ။ ဢမ်ႇဝႃႈ ၸဝ်ႈဢရိယႃႇ ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ မုင်ႈမွင်းထိုင်ဝၼ်းၼႆႉဢႃႈ။ ဢၼ်ဝႅၵ်ႇၶၼ်ႇထႃႇ ၵွင်ၼၵ်းလူင်မႃး ဝႅၵ်ႇမႃးၼႂ်းၶၢဝ်းတၢင်းသင်ႇသရႃႇၼႆႉ ၵဝ်တေဝၢင်းပႅတ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၼႆ။ ပေႃးၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼႆ ပိူၼ်ႈၵႆႉၵႂႃႇ ပေႃးၵူၼ်းတၢႆမႃးၼၼ်ႉ ပိူၼ်ႈၵႆႉၵႂႃႇဝႃႈလူး ဢၼိၸ်ႉၸႃႇဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ ၼႆ။ ဢထိပ်ႉပႄႇမၼ်းပဵၼ်သင်ၼႆ ၵူႈပွၵ်ႈႁဝ်းၵေႃႈဢမ်ႇႁူႉ ႁဝ်းၵေႃႈဝႃႈၸိူင်ႉၼၼ်ၵႂႃႇ။ တီႈတႄႉမၼ်းပဵၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈၵမ်းလိုၼ်းသုတ်း။ ၵွပ်ႈပိူဝ်ႈမိူဝ်ႈတၢင်းလင်ပူၼ်ႉမႃး ဢမ်ႇႁူႉလႄႈ ႁၼ်ၽိတ်းဝူၼ်ႉၽိတ်းၵႂႃႇၼႆႉ ႁဵတ်းႁႂ်ႈႁဝ်းတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ တုၵ်ႉၶယဝ်ႉၵေႃႈတုၵ်ႉၶထႅင်ႈ။ ထိုင်တီႈဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းမႃးယဝ်ႉ ၵဝ်ႁၼ်ယဝ်ႉ သဵၼ်ႈတၢင်းဢၼ်တၢင်ႇၵဝ်တေဢွၵ်ႇပူၼ်ႉမူၼ်ႉလွတ်ႈ မၼ်းပဵၼ်ၸၢတ်ႈၵမ်းလိုၼ်းသုတ်းၵဝ် ပဵၼ်ဝၼ်းသုတ်းထၢႆႉၵဝ် ပဵၼ်ဝၼ်းတီႈၵဝ်တေလႃႉၶၼ်ႇထႃႇပႅတ်ႈ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ ဢၼ်ၵဝ်မုင်ႈမွင်းမႃးၼႆႉ မၼ်းယဝ်ႉသုတ်းသဵင်ႈၵႂႃႇ ၼႂ်းၽဝၸၢတ်ႈၼႆႉယဝ်ႉ တေဢမ်ႇလႆႈၵိူတ်ႇလႆႈထဝ်ႈလႆႈတၢႆထႅင်ႈယဝ်ႉၼႆ။ သူၵူႈၵေႃႉၵူႈၵူၼ်းၼႆႉၵေႃႈ ယႃႇပေလူင် ယႃႇပေလိုမ်း။ ႁူႉဝႃႈၵူၼ်းႁဝ်းၼႆႉ ၵိူတ်ႇမႃးၵေႃႈ ႁူႉတေတၢႆၵူၺ်း ဢမ်ႇမီးၽႂ်ပူၼ်ႉလွင်ႈတၢင်းတၢႆၼႃႇ ၵဝ်ဝႃႈယူႇ။ ဝႃႈသင်ၶၼ်ႇထႃႇႁႃႈပိူင်ၼႆႉ မၼ်းၵိုမ်း မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတၼႆႉ သမ်ႉၶိုၼ်းသိုပ်ႇႁေႃးၼႃႇ ဝႃႈမိူဝ်ႈၸဝ်ႉၼၼ်ႉၼႃႇ။ တီႈတႄႉတႄႉ ႁေႃး ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ။ ပေႃးမိူဝ်ႈလႂ်လႄႈ ဢုပႃႇတၢၼ်ႇ မိူဝ်ႈလႂ်လႄႈ မီးဢုပႃႇတၢၼ်ႇယဝ်ႉ မိူဝ်ႈလႂ်တၼ်ႇႁႃႇတူၵ်းၵႂႃႇ ဢုပႃႇတၢၼ်ႇသုတ်းသဵင်ႈၵဵင်ႈၵႂႃႇယဝ်ႉ ဢၼ်ၼၼ်ႉၼႃႇ ၸင်ႇတေႁွင်ႉဝႃႈပဵၼ် သၼ်ႇတိသုၶ ဢမတထၢတ်ႈလႆႈ။ ဢၼ်ၼၼ်ႉၼႃႇ ၵဝ်တေၵႂႃႇတီႈၼၼ်ႈၼႆႉၼႃႇ။ ၽၢၵ်ႇဝႆႉ ယႃႇပေယူႇလူၺ်ႈၵႂၢမ်းဢပမႃႇတၼႃႇ လုၵ်ႈႁၵ်ႉၵဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈၶတ်းၸႂ် ၼင်ႇႁိုဝ်လႄႈ တၼ်ႇႁႃႇဢုပႃႇတၢၼ်ႇၼႆႉ တေတူၵ်းသုတ်းသဵင်ႈၵဵင်ႈႁၢႆၵႂႃႇလႆႈၼႆႉ ယႃႇပေယူႇဝဝ်ယူႇဝၢင်း ယႃႇပေယူႇၸရိူဝ်ႈၸရႃႇ ၶတ်းၸႂ်ႁဵတ်းႁႂ်ႈမၼ်းပေႃးႁွတ်ႈၸွတ်ႇထိုင်လႆႈ။ ပွၵ်ႈၵမ်းၼႆႉ မၼ်းပဵၼ်ပွၵ်ႈၵမ်းလိုၼ်းသုတ်းၵဝ်ယဝ်ႉ။ ပေႃးၽြႃးပဵၼ်ၸဝ်ႈႁဝ်းႁေႃး ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမူဝ်ႇ သုၶူဝ်ႇ ၼႆၵေႃႈ တဵတ်ႇယဵၼ်ၼေႃႈ ၵမ်းၼႆႉ ဢမ်ႇလၢတ်ႈယဝ်ႉၵမ်း။ ပေႃးဢမ်ႇလၢတ်ႈၵႂၢမ်းယဝ်ႉၼႆ ၶဝ်ႈၵႂႃႇ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈၵႂႃႇတီႈၸၼ်ႇထူၼ်ႈပႅတ်ႇ ထူၼ်ႈၵဝ်ႈ ယဝ်ႉၵေႃႈလူင်းမႃး 9 8 7 6 5 4 3 2 1 ယဝ်ႉၵေႃႈၶိုၼ်ႈၵႂႃႇထႅင်ႈ 1 2 3 4 5 6 ႁဵတ်းၸိူင်ႉၼႆသၢမ်ပွၵ်ႈ။ ပေႃးဝႃႈႁဵတ်းၸိူင်ႉၼႆယဝ်ႉၼႆၵေႃႈ ၶဝ်ႈၵႂႃႇတီႈပၼ်ႇၸမ ပထမ တုတိယ တတိယ ၸတုတ်ႉထၸၼ်ႇ။ ပေႃးဝႃႈမၼ်းၸဝ်ႈ ၵမ်းၼႆႉၶဝ်ၸင်ႇလႆႈႁႂ်ႈၸဝ်ႈဢၼုရုတ်ႉထ ၵွပ်ႈပိူဝ်ႈၸဝ်ႈဢၼုရုတ်ႉထၼႆႉ မီးတိပ်ႉပၸၵ်ႉၶုၺၢၼ်ႇ မၼ်းၸဝ်ႈၼႆႉၵဵင်ႇလွင်ႈၸၢၼ်ႇ လွင်ႈမၢၵ်ႇတႃတိပ်ႉၼႆႉ မၼ်းၸဝ်ႈၼႆႉပဵၼ်ဢေႇထၵထႃႇ ဢၼ်တႃတိပ်ႉဢၼ်ၶိုတ်းမၼ်းၸဝ်ႈၼႆႉဢမ်ႇမီး။ ၸဝ်ႈဢၼုရုတ်ႉထၵေႃႈ ၸွမ်းၵႂႃႇ ၸွမ်းၵႂႃႇၶဝ်ႈ တီႈၽြႃးပဵၼ်ၸဝ်ႈႁဝ်းၵႂႃႇ ပုင်ႇလႂ်ပုင်ႇလႂ် ၵႂႃႇယူႇၸၢၼ်ႇၵႃႈႁိုဝ်ၵႃႈႁိုဝ်။ ၵမ်းလိုၼ်းသုတ်းမႃးၼႆႉ ၽြႃးပဵၼ်ၸဝ်ႈႁဝ်းၶဝ်ႈၵႂႃႇတီႈ ၸတုတ်ႉထ ပထမ တုတိယ တတိယ ၸတုတ်ႉထ ပေႃးၶိုၼ်ႈတီႈၸတုတ်ႉထၵေႃႈ လပ်းပႅတ်ႈယဝ်ႉ။ ပေႃးလပ်းပႅတ်ႈယဝ်ႉၵေႃႈ မိူင်းၵေႃႈၸမ်လႅင်းယဝ်ႉ ၼႃႈမိူင်းၵေႃႈယုၵ်ႉယဝ်ႉၵေႃႈ မၼ်းၸဝ်ႈပရိၼိပ်ႉပၢၼ်ႇၵေႃႈ မိူဝ်ႈလိူၼ် 6 မူၼ်း။ ဢၼ်ၼႆႉႁဝ်းဝႃႈ ႁဝ်းၵေႃႈၶႂ်ႈဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းပဵၼ်ၶမ်ႈၶိုၼ်းဝၼ်းၵမ်းလိုၼ်းသုတ်း ႁဝ်းၵေႃႈသမ်ႉၶိုၼ်းဢဝ်ပိုၼ်းၸဝ်ႈမွၵ်ႉၵလၢၼ်ႇ ဢဝ်ပိုၼ်းၸဝ်ႈသႃႇရိပုတ်ႉတရႃႇ ဢဝ်ပိုၼ်းၽြႃးပဵၼ်ၸဝ်ႈႁဝ်း ၵပ်းၵၢႆႇလူၺ်ႈဢၼ် ၶဝ်ၸဝ်ႈတေဢဝ်ပရိၼိပ်ႉပၢၼ်ႇၼၼ်ႉ ၵွပ်ႈပိူဝ်ႈဝႃႈ မုင်ႈမွင်းသူးတွင်းမႃး မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼႆႉ သၢင်ႈပႃႇရမီႇမႃးယူႇ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ တေႃႇထိုင် 45 ဝႃႇ လုမ်းလုမ်းယဝ်ႉၼႆႉ မိူဝ်ႈလိူၼ် 6 မူၼ်း မိူဝ်ႈၵႅၼ်ႇၸဝ်ႈလႆႈ 35 ၼၼ်ႉ မၼ်းၸဝ်ႈလႆႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼႆႉၼႃႇ ဢဝ်ၵိလေႇသႃႇ 1500 ၼၼ်ႉ ၵွႆပႅတ်ႈ တူၵ်းပႅတ်ႈယဝ်ႉ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ။ ယင်းတိုၵ်ႉမီးၶၼ်ႇထႃႇယူႇ ၵူၺ်းၵႃႈ ၸႂ်လိုၵ်ႉလိုၵ်ႉၼႆႉ ပဵၼ်ၼိပ်ႉပၢၼ်ႇၵႂႃႇယဝ်ႉ။ ပေႃးတဵတ်ႇယဵၼ်သီႇဝႆႉ ဢမ်ႇလၢတ်ႈတေႃႇၽႂ်ၵေႃႈ ပဵၼ်ၽလသမႃႇပတ်ႉ။ ၼႆႉပဵၼ်ၽြႃးပဵၼ်ၸဝ်ႈႁဝ်း။ ၸဝ်ႈသႃႇဝၵၶဝ်ၵေႃႈ ပဵၼ်ၼၼ်ၼင်ႇၵဝ်ႇဢႃႈ။ ပေႃးပဵၼ်ရႁၼ်းတႃႇၼၼ်ႉ ပေႃးဢမ်ႇမီးၵၢၼ်သင်ယဝ်ႉ ၶဝ်ယူႇတဵတ်ႈတဵတ်ႈယဵၼ်ယဵၼ် ဢမ်ႇၵူဝ် ဢမ်ႇၶၢၼ်ႉ ဢမ်ႇဢၢႆ ဢမ်ႇလိုမ်း ပိူၼ်ႈလၢတ်ႈဢမ်ႇၽိတ်းၸႂ် ဢမ်ႇႁၢႆၸႂ်ၵေႃႈဢမ်ႇတၢႆ ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၵေႃႈ ဢၼ်တွင်ႉတီႈႁွင်ႉတီႈမေႃးဢမ်ႇမီးၼႆႉ မၼ်းမီးယူႇ ဢင်ႇၵႃႇလၵ်ႉၶၼႃႇ ၶွင်ၸဝ်ႈရႁၼ်းတႃႇၼႆႉ မီး 10 ပိူင်ဝႃႈ တိုၼ်းဢမ်ႇၵူဝ်ဝႃႈ ဢမ်ႇတူၵ်းၸႂ်ဝႃႈ ပိူၼ်ႈလႃႇၵေႃႈဢမ်ႇၸႂ်လမ်ဝႃႈ ပိူၼ်ႈယွင်ႈယေႃးၵေႃႈဢမ်ႇၸူမ်းဝႃႈ မၼ်းမီးယူႇ ဢမ်ႇႁၢႆၸႂ်ၵေႃႈဢမ်ႇတၢႆဝႃႈ ဢမ်ႇမီးလူမ်းႁၢႆၸႂ်ဝႃႈ။ ဢၼ်ၼႆႉ ဢင်ႇၵႃႇလၵ်ႉၶၼႃႇ ၶွင်သဢုပတိသေႇသၼိပ်ႉပၢၼ်ႇ။ ၵမ်းၼႆႉ ထိုင်တီႈ 45 ဝႃႇ လုမ်းလုမ်းမႃးယဝ်ႉၼႆႉ ဢၼုပတိသေႇသၼိပ်ႉပၢၼ်ႇ။ ဢၼုပတိသေႇသၼိပ်ႉပၢၼ်ႇၼႆႉ ပဵၼ်ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၶၼ်ႇထႃႇႁႃႈပိူင်ၼႆႉ ၵွႆပႅတ်ႈယဝ်ႉ ဢမ်ႇမီးဢႃႈ။ ၽဝ်ပႅတ်ႈ ထၢတ်ႈတႅၵ်ႇပႅတ်ႈယဝ်ႉ။ ပေႃးတႅၵ်ႇပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ၊ ၶဝ်ႈၵႂႃႇတီႈပဵၼ် ဢသင်ႇၶတထၢတ်ႈဢႃႈ၊ ဢမ်ႇမီးဢႃႈ ၶၼ်ႇထႃႇႁႃႈပိူင်။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ သူႇထူၼ်ႈသွင် ထိုင်တီႈဢဝ်ပရိၼိပ်ႉပၢၼ်ႇၵႂႃႇ။ ၵမ်းပေႃးႁဝ်းမႃးဝူၼ်ႉထတ်းတူၺ်း တီႈၽြႃးပဵၼ်ၸဝ်ႈ ႁဝ်းဢဝ်ၶဝ်ႈသူၼ်မႁႃၶမ်းၵႂႃႇ ပိၵ်ႇၶႂႃပိၵ်ႇသၢႆႉၵေႃႈ ဢဝ်ၶဝ်ႈသူၼ်မႁႃၶမ်းၵႂႃႇ ၼႆၵေႃႈ ထၢင်ႇဝႃႈမၼ်းဢမ်ႇမီးယဝ်ႉႁႃႉ ၽြႃးပဵၼ်ၸဝ်ႈၼႆႉ ယဝ်ႉဢမ်ႇလႆႈထူပ်းၼႆၺႃး ဢမ်ႇၸႂ်ႈ။ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဝၢႆးသေၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆ ယင်းတိုၵ်ႉၶၢင်ႉသႃႇသၼႃႇၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ မီးမႃးယူႇ 84,000 သူႇ။ ဢၼ်ႁဝ်းလႆႈထူပ်းယူႇၽွင်းယၢမ်းလဵဝ်ၼႆႉ ႁဝ်းဢမ်ႇလႆႈႁၼ်ၶၢပ်ႈလႆႈတူဝ်ၼႆၵေႃႈ ၵႂၢမ်းသင်ႇၵႂၢမ်းသွၼ်ၼႆႉ ပဵၼ်ဢၼ်ၶေႃႈလမ်ႇလွင်ႈ။ မၼ်းဢမ်ႇၸႂ်ႈလူဝ်ႇႁၼ်ႁၢင်ႈႁၼ်ၽၢင် ႁၼ်ယူႇဝႆႈယူႇတင်းဝၼ်း တင်းဝၼ်းၵေႃႈ ႁဝ်းသမ်ႉဢမ်ႇႁဵတ်းၸွမ်းၵေႃႈ မၼ်းဢမ်ႇမီးဢထိပ်ႉပႄႇ။ မိူၼ်ၼင်ႇယူႇၵႆၽြႃးပဵၼ်ၸဝ်ႈဢႃႈ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးဝႆႉ မိူဝ်ႈမၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၼႆႉ မိူင်းၽီၶဝ်ၼႆႉ လူင်းမႃးလႄႈ ဢဝ်မွၵ်ႇမိူင်းၽီၶဝ်မႃးပူႇၸေႃႇၼႆႉ ပေႃးတဵမ်ၵႂႃႇသဵင်ႈသဵင်ႈဝႃႈ မဵဝ်းဢၼ်မွၵ်ႇၵေႃႈမွၵ်ႇဝႃႈ ပဵၼ်ယိူဝ်ႈပဵၼ်ယႃႈ ပဵၼ်တူၼ်ႈမႆႉတူၼ်ႈတွၵ်ႇ ဢၼ်ယူႇႁိမ်းႁွမ်းၸိူဝ်းၼၼ်ႉၼႃႇ မၼ်းဢမ်ႇၸႂ်ႈမဵဝ်းမွၵ်ႇၵေႃႈမွၵ်ႇ မူတ်းမူတ်းသဵင်ႈသဵင်ႈဝႃႈ မွၵ်ႇၵေႃႈပိူဝ်ႈပူႇၸေႃႇ ၽြႃးပဵၼ်ၸဝ်ႈႁဝ်းတေဢဝ်ပရိၼိပ်ႉပၢၼ်ႇၼၼ်ႉ ၸင်ႇလႆႈဝၢႆႇဝွၵ်ႇပၼ်ၸဝ်ႈဢႃႇၼၼ်ႇတႃႇဝႃႈ ၶိုၼ်ႈၸိုဝ်ႈဝႃႈ ဢၼ်ပူႇၸေႃႇၵဝ် ဢၼ်ဝႃႈၼၼ်ႉ ၶႂ်ႈပူႇၸေႃႇမဵဝ်းႁိုဝ်ၵေႃႈယဝ်ႉ ပေႃးဝႃႈမၼ်းယင်းပဵၼ်တၢင်းၼွၵ်ႈ ပဵၼ်မွၵ်ႇၶႂ်ႈႁွမ်တၢၼ်ႇႁိုဝ်ၵေႃႈယဝ်ႉ ပဵၼ်မဵဝ်းႁိုဝ်ၵေႃႈယဝ်ႉ ဢၼ်မႃးပူႇၸေႃႇၵဝ်ၼၼ်ႉ ၶိုၼ်ႈၸိုဝ်ႈဝႃႈပူႇၸေႃႇၵဝ်ဝႃႈ။ ဢၼ်ၶိုၼ်ႈၸိုဝ်ႈဝႃႈပူႇၸေႃႇၵဝ်ၼၼ်ႉ သင်ဝႃႈလႆႈႁဵတ်းၸွမ်းသဵၼ်ႈတၢင်း တီႈဢၼ်ၵဝ်သင်ႇၵဝ်သွၼ်ဝႆႉၼႆႉ ၼႂ်းထမ်းၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉလႄႈသင် လႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼႆႉ ၼႆႉ ဢၼ်ၼၼ်ႉ ပွင်ႇဝႃႈ ယူႇတီႈလႂ် သဝ်းတီႈလႂ်ၵေႃႈ ပွင်ႇဝႃႈ ယူႇၸမ်ၵဝ်သေႇသေႇ ဝႃႈၵဝ်ယင်းဢမ်ႇၵႂႃႇတၢင်းလႂ် ဢမ်ႇၽၢတ်ႇၵႂႃႇတၢင်းလႂ် ဢမ်ႇမိူဝ်းတၢင်းလႂ် ယိင်ႈတိုၵ်ႉယူႇၸွမ်းၶဝ်သေႇသေႇ။ မိူၼ်ႁဝ်းမႃးထူပ်းၽွင်းယၢမ်းလဵဝ်ၼၼ်ႉၼႃႇ ထမ်းမီးပဵၼ် 84000 လူး သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၼႃႇ။ ၼႆႉၵေႃႈ ႁဝ်းယင်းလႆႈမႃးၶိုတ်းထွမ်ႇၶိုတ်းယိၼ်း ပိုၼ်းၽြႃးပဵၼ်ၸဝ်ႈႁဝ်း ၼႂ်းဢၽိထမ်ႇမႃႇ သုတၼ်ႇတႃႇ ဝိၼႆးၼႆႉၵေႃႈ ယင်းတိုၵ်ႉမီးယူႇ တင်းမူတ်းတင်းသဵင်ႈ မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇ ယွမ်းၵေႃႈဢမ်ႇယွမ်း လိူဝ်ၵေႃႈဢမ်ႇလိူဝ်။ ဢၼ်ၼႆႉ ပွင်ႇဝႃႈ ႁဝ်းယင်းၶိုတ်းၽြႃးပဵၼ်ၸဝ်ႈယူႇ။ ၽြႃးပဵၼ်ၸဝ်ႈ ထမ်ႇမထႃႇတု သမ္မႃႇသမ်ႇပုတ်ႉထ ယင်းတိုၵ်ႉမီးယူႇ။ ထမ်ႇမ ပွင်ႇဝႃႈ ၵႂၢမ်းသွၼ် ၵႂၢမ်းသွၼ်ဢၼ်တႄႉတႄႉ ဢၼတ်ႉတ ထမ်ႇမ ပဵၼ်ဢၼတ်ႉတ။ ထႃႇတု ၼႆႉ ထႃႇတု ဢၼ်ဝႃႈၼႆႉ ထႃႇတု တၢင်းၼွၵ်ႈလႄႈတၢင်းၼႂ်း။ ထႃႇတု တၢင်းၼွၵ်ႈၵေႃႈ ႁွင်ႉဝႃႈ ၸေႇတီႇ ၵွင်းမူးလႄႈသင်၊ ထၢတ်ႈတေႃႇၽြႃးပဵၼ်ၸဝ်ႈလႄႈသင်ၼႃႇ ႁွင်ႉဝႃႈ ထၢတ်ႈတေႃႇ။ ထႃႇတု ဢၼ်ၸႅတ်ႈၸႅတ်ႈမၼ်းၼၼ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပဵၼ်ထၢတ်ႈလူမ်း ဢၼ်ႁဝ်းႁူႉၸိူင်ႉၼႆၼႆႉ ႁဝ်းထူပ်းဢႃႉ ၺႃးထၢတ်ႈဢႃႉ ၺႃးထၢတ်ႈၽြႃးပဵၼ်ၸဝ်ႈဢႃႉ။ ဢၼ်မႆႈ ဢၼ်ႁွၼ်ႉ ဢၼ်ၼၵ်း ဢၼ်မႆႈ ဢၼ်သႅပ်ႇ ဢၼ်ဢုၼ်ႇ ဢၼ်ၼၢဝ် ၸိူဝ်းၼႆႉ ပဵၼ်ထၢတ်ႈၾႆး။ ဢၼ်ၼၵ်းၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ ၶိုဝ်းႁဝ်းဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ဢၼ်ၼႆႉ ပွင်ႇႁဝ်းထူပ်းၺႃးထၢတ်ႈ ထၢတ်ႈၽြႃး ထၢတ်ႈလႄႈထမ်း ထမ်းလႄႈထၢတ်ႈ ပဵၼ်လဵဝ်ၵၼ်ၼႃႇ။ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ မၼ်းၼၼ်ႉ တူဝ်ၽြႃးပဵၼ်ၸဝ်ႈတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိင်ႇၺႃႇ၊ တူဝ်ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈမီးပိင်ႇၺႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ၸွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းလႆႈထူပ်းၺႃးၽြႃးပဵၼ်ၸဝ်ႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ၵမ်းလိုၼ်းသုတ်းဢႃႉ။ ဝၢႆးသေၼႆႉၵေႃႈ ဢမ်ႇမီးဢႃႉ၊ မူတ်းသုတ်းသဵင်ႈၵဵင်ႈႁၢႆၵႂႃႇဢဝ်ဢႃႉ။ ၽြႃးပဵၼ်ၸဝ်ႈႁဝ်းၼႆႉ ၸွင်ႇဝႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ပေႃးယုမ်ႇယမ်ၽြႃးပိူင်လဵဝ်ၵေႃႈ ဢမ်ႇလႆႈ။ ႁဝ်းတေလႆႈ ၽြႃးပဵၼ်ၸဝ်ႈၼႆႉ ႁဝ်းယုမ်ႇ မၢင်ၵေႃႉၵူၼ်းႁဝ်းၼႆႉ မၼ်းယုမ်ႇႁုၼ်ႇယုမ်ႇႁၢင်ႈ မၼ်းဝႆႈ မၼ်းယွၼ်း မၼ်းၶႂ်ႈလႆႈ မၼ်းလႆႈယုမ်ႇ။ ဢၼ်ႁဝ်းယုမ်ႇၽြႃးၼႆႉ ႁဝ်းလူဝ်ႇယုမ်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းသွၼ်သင်ဝႆႉ မၼ်းမီးယူႇၼႃႇ ၼႂ်းလိၵ်ႈၼႂ်းလၢႆးၼႆႉ။ ပေႃးႁဝ်းၸွမ်းသဵၼ်ႈတၢင်းၽြႃး မၼ်းၽိတ်း ပိူၼ်ႈဝႃႈသင်မႃးၵေႃႈယဝ်ႉ ႁဝ်းလူဝ်ႇတူၺ်းၼႂ်းထမ်း ၸွင်ႇမၼ်းမႅၼ်ႈဢမ်ႇမႅၼ်ႈ မႃးတႅၵ်ႈၼိူင်းတူၺ်း။ ပေႃးမၼ်းမႅၼ်ႈၵေႃႈဢဝ် ပေႃးမၼ်းဢမ်ႇမႅၼ်ႈယႃႇပေဢဝ်။ မၼ်းမီးႁႂ်ႈႁဝ်းလိူၵ်ႈဢႃႉ ပိူၼ်ႈႁွင်ႉဝႃႈ မၼ်းလွတ်ႈလႅဝ်းၼႃႇ ဢၼ်တၢင်းႁၼ်တၢင်းဝူၼ်ႉႁဝ်းၼႆႉ။ ပေႃးၵႂၢမ်းမၢၼ်ႈ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇၼၼ်ႉၼႃႇ။ မၼ်းႁဵတ်းႁႂ်ႈႁဝ်းထၢင်ႇႁၢင်ႈလီလူး မိူဝ်ႈလဵဝ်။ ပေႃးႁွင်ႉၼႂ်းမိူင်းထႆးၵေႃႈ ပဵၼ်ႁွင်ႉ ประชาธิปไตย ၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ မီးၽႂ်ႁႄႉႁပ်ႉတတ်းလႆႈလူး ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ။ ႁဝ်းၶႂ်ႈၵႂႃႇဢဝ်ပပ်ႉမႃးတူၺ်းၵေႃႈလႆႈ၊ ၶႂ်ႈတူၺ်းၼႂ်းၾူၼ်းၵေႃႈလႆႈ၊ ငၢႆႈပေႃးတေတၢႆဢႃႉ။ မီးဢီႈသင်ၶွင်ႈၶမ်ၸႂ်ၼႆၵေႃႈ သိူတ်ႉၶဝ်ႈၵႂႃႇၵမ်း ဢွၵ်ႇမႃးမူတ်းဢႃႉ။ မၼ်းၶႅၼ်းႁႃဝႆးလိူဝ် မိူၼ်ၵူႈပွၵ်ႈဢႃႉ။ ၵူႈပွၵ်ႈၼႆႉ တေလႆႈၵႂႃႇတူၺ်းလိၵ်ႈတူၺ်းလၢႆး။ ၵူႈပွၵ်ႈဢမ်ႇမီးလိၵ်ႈမီးလၢႆး ပိူၼ်ႈလႆႈဢုမ်သူပ်းၵၼ်ၼႃႇ။ ပေႃးဢၼ်ၵေႃႉၽူႈလႆႈၼၼ်ႉ ႁဝ်းတေလႆႈၵႂႃႇသွၼ် ႁဝ်းၸင်ႇတေႁူႉၼႃႇ။ မိူဝ်ႈလဵဝ်ၼႆႉ ငၢႆႈပေႃး ၼႂ်းပပ်ႉၼႂ်းလိၵ်ႈ ပိူၼ်ႈပေႃးဢမ်ႇၶႂ်ႈတူၺ်းဢႃႉ။ မိူဝ်ႈလဵဝ် ပိူၼ်ႈတူၺ်းၼႂ်းၾူၼ်းၼႂ်းသင်ၵၼ်ၼႃႇ ယူႇၸမ်ႁဝ်းပွၵ်ႈၵၼ်ၼၼ်ႉၼႃႇ။ ၵူႈပွၵ်ႈမၼ်းမီးထီႇဝီႇၼႆ ပိူၼ်ႈတူၺ်းထီႇဝီႇၼႆလႄႈ မီးၶွမ်းတူၺ်းၶွမ်းၼႆလႄႈ မိူဝ်ႈလဵဝ်ၼႆႉ ထီႇဝီႇဝႃႈၶွမ်းဢႃႉ ဢမ်ႇၶႂ်ႈတူၺ်းဢႃႉ။ မိုဝ်းထိုဝ်မၼ်းဝႆးၼႃႇ လူဝ်ႇယူႇတီႈလႂ်ၵေႃႈ တူၺ်းလႆႈငၢႆႈၼႃႇ။ မၼ်းသမ်ႉၶိုတ်းၵၢပ်ႈၶိုတ်းပၢၼ် ပေႃးႁဝ်းမေႃၸႂ်ႉၵေႃႈလီဢႃႉ ပေႃးဢမ်ႇမေႃၸႂ်ႉၵေႃႈ မၼ်းဢမ်ႇလီၼၼ်ႉၼႃႇ။ ဢၼ်ၼႆႉ ၸွင်ႇဝႃႈ ဢၼ်ႁဝ်းယုမ်ႇယမ်ၽြႃးၼႆႉ ဢမ်ႇၸႂ်ႈဝႃႈ ယုမ်ႇယမ်တူဝ်မၼ်းၸဝ်ႈၵူၺ်း၊ တေလႆႈမေႃယုမ်ႇယမ်ၵႂၢမ်းသွၼ်မၼ်းၸဝ်ႈ၊ ဢၼ်ၼႆႉပဵၼ်တူဝ်ၽြႃး။ ၵႂၢမ်းသွၼ်မၼ်းၸဝ်ႈ ပဵၼ်သင် ပဵၼ်တြႃး၊ တြႃးႁဝ်းပဵၼ်သင် ပဵၼ်ဢၼတ်ႉတ။ ဢၼ်တၢၼ်ႇႁဝ်းတေလႆႈမႃးႁူႉၸၵ်းၽြႃးတြႃးၼႆႉ ပေႃးဢမ်ႇပိုင်ႈဢိင်လိူဝ်သေသင်ႇၶႃႇၵေႃႈ မၼ်းဢမ်ႇႁူႉလႆႈၼင်ႇၵဝ်ႇ။ ပိုင်ႈဢိင်လိူဝ်သင်ႇၶႃႇပရိယတ်ႉလႄႈသင်၊ ပိုင်ႈဢိင်လိူဝ်သင်ႇၶႃႇပတိပတ်ႉလႄႈသင်၊ သမုတိသင်ႇၶႃႇလႄႈသင်၊ ဢရိယႃႇသင်ႇၶႃႇလႄႈသင်ၼႆႉ ပေႃးႁဝ်းပိုင်ႈဢိင်ၵႃႈလီၼႆၵေႃႈ ႁဝ်းၵေႃႈတေလႆႈထွမ်ႇလႆႈၸၢင်ႈလႆႈတိုဝ်းလႆႈၵမ်။ ပေႃးႁဝ်းဢမ်ႇမီးလွင်ႈတၢင်းယုမ်ႇယမ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆၵေႃႈ မၼ်းၶၢတ်ႇဢၼ်လႂ်သေၼၼ်ႉၼႆၵေႃႈ မၼ်းတဵမ်တဵမ်ထူၼ်ႈထူၼ်ႈလႆႈ။ မၼ်းတေႁဵတ်းႁႂ်ႈယုမ်ႇၽိတ်းယုမ်ႇပိူင်ႈပႅတ်ႈ။ ၼႂ်းသႃႇသၼႃႇၼႆႉၵေႃႈ မၼ်းၵေႃႈမီးၼမ်ၼႃႇ။ မၢင်ဝၢၼ်ႈမၢင်မိူင်း မိူၼ်ၼင်ႇမိူင်းၸပၢၼ်ႇၼႆႉ ၶဝ်ဝႆႈ ၶဝ်မီးၽြႃးတြႃးၵူၺ်း သင်ႇၶႃႇဢမ်ႇမီးဝႃႈ။ ၶဝ်ဢမ်ႇသွၼ်ဝႃႈပဵၼ်သင်ႇၶႃႇဝႃႈ၊ ၶဝ်သွၼ်ဝႃႈၶဝ်ပဵၼ်ၵူၼ်းပႂ်ႉဝတ်ႉၵူၺ်းဝႃႈ၊ ၶဝ်ၵေႃႈဢဝ်သိၼ်ႁႃႈ ၵႃႈၼၼ်ႉၵူၺ်းဝႃႈ။ ဝႃႈမီးလုၵ်ႈမီးမေးၵေႃႈ သိုပ်ႇၸိူဝ်ႉသိုပ်ႇၶိူဝ်းၵႂႃႇၼင်ႇႁိုဝ်လႄႈ ၽြႃးတြႃးတီႈယူႇၵႂႃႇ ၵႃႈၼၼ်ႉၼႃႇ သင်ႇၶႃႇၼႆႉ ၶဝ်ဢမ်ႇၼပ်ႉဝႃႈ။ ၼႂ်းမႁႃႇယၢၼ်ႇၼၼ်ႉ မၼ်းၵေႃႈမီးမႃး မိူဝ်ႈလဵဝ်ၼႆႉ ၵူဝ်သႃႇသၼႃႇႁၢႆဢႃႈ ၵွပ်ႈပိူဝ်ႈဝႃႈ မိူင်းဝၢၼ်ႈမိူင်းပိူၼ်ႈ ၶိုတ်းၵၢပ်ႈၶိုတ်းပၢၼ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ပႅတ်ႈဝႃႈ ပေႃးယုမ်ႇယမ်ၽြႃးတြႃးၵူၺ်းၼႆ သမ်ႉယုမ်ႇယမ်သင်ႇၶႃႇၸွမ်းၵေႃႈဢမ်ႇလႆႈဢႃႈ မၼ်းၶၢတ်ႇၵၼ် မၼ်းဢမ်ႇလႆႈဝႃႈ။ မၼ်းတေလႆႈပိုင်ႈဢိင်ၼိူဝ်ၵၼ်ဝႃႈ။ ဢၼ်ႁဝ်းလႆႈမႃးထွမ်ႇမႃးယိၼ်းၼႆႉၵေႃႈ ပိူဝ်ႈလုၵ်ႈႁၵ်ႉၽြႃးပဵၼ်ၸဝ်ႈ ဢဝ်မႃးသင်ႇမႃးသွၼ်ၼႆလႄႈ ဢဝ်ႁဵၼ်းႁူႉမႃးလႄႈသင် လႆႈၵျၢင်ႉတိုဝ်းၵမ်မႃးလႄႈသင် လႆႈမႃးမွၵ်ႇမႃးသင်ႇပၼ်သွၼ်ႁဝ်းလႄႈ ၸင်ႇဝႃႈႁဝ်းၵိုင်ႇတၢၼ်ႇ ဝႆႈဝႆႈသႃသႃ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး တီႈဢၼ်ႁဝ်းဢွၼ်ၵၼ်ဝႆႈၵူႈဝၼ်းဝၼ်း ဢွၼ်ၵၼ်ဢဝ်ၶၼ်ႇထႃႇလူႇၵူႈဝၼ်းဝၼ်း ဢွၼ်ၵၼ်ၵၼ်ႇတေႃး ၵူဝ်ၽိတ်းၵူဝ်ပိူင်ႈၵႂႃႇၵူႈဝၼ်းဝၼ်းၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်သဵၼ်ႈတၢင်း ဢၼ်ႁႄႉႁပ်ႉတပ်ႉႁဝ်းၼႆၵေႃႈ ႁဝ်းၵေႃႈယူတ်းယွၼ်ႇမႃႇၼ ႁဝ်းလႄႈ ၶတ်းၸႂ်ႁဵတ်းၵႂႃႇ ႁင်းၽႂ်ႁင်းမၼ်းၼၼ်ႉ ႁဝ်းသမ်ႉလူႇ ၵေႃႈဝႃႈလူႇတႄႉယူႇၼင်ႇၵဝ်ႇ။ ပေႃးထိုင်မိူဝ်ႈမၼ်းၸဵပ်းမႃး ႁဝ်းဢမ်ႇၶႂ်ႈလူႇဢႃႈ ႁဝ်းၶႂ်ႈလၵ်ႉဢဝ်တိၵ်းတိၵ်းၼႃႇ။ ဢၼ်ၼၼ်ႉပွင်ႇဝႃႈ ဢမ်ႇလူႇတႄႉဝႃႈၼၼ် ထုၵ်ႇၼီႈဝႃႈ သမ်ႉမႃးလူႇဢႃႈ။ လူႇဝႃႈ ၽြႃးတြႃးသင်ႇၶႃႇ ၶၼ်ႇထႃႇႁႃႈပိူင် ၸိၵ်းဢဝ်တေႃႇပၢႆတိၼ်ၼၼ်ႉ ပေႃးမၼ်းၸဵပ်းမႃး မၼ်းလၵ်ႉၽိုၼ်ႉၼူၼ်ႉၼႃႇ။ ၵူဝ်မၼ်းယဵၼ်းၽိုၼ်ႉလွႆးလွႆးလူး။ ဢၼ်ၼၼ်ႉပွင်ႇဝႃႈ မၼ်းလူႇတႄႉဝႃႈၼၼ် တေထုၵ်ႇၼီႈဢၼ်ၼၼ်ႉ တေတိတ်းၼီႈဢႃႈ။ ယႃႇပေမၼ်းပဵၼ်ၸိူင်ႉၼၼ်ၼႃႇ ႁဝ်းလူႇၵေႃႈ ႁႂ်ႈလူႇတႄႉ။ သေတီႈႁဝ်းလူႇပၼ် ၽြႃးတြႃးသင်ႇၶႃႇ ပေႃးႁဝ်းလၵ်ႉ ၵႆႉၵႆႉၽိုၼ်ႉ ၵႆႉၵႆႉၼိုင်ၼႃႇၼႆႉ ႁဝ်းထုၵ်ႇၼီႈဝႃႈၼၼ်။ မၼ်းၸႂ်ႈမဵဝ်းပိူၼ်ႈၼႃႇ လူႇသမ်ႉလူဝ်ႇဢဝ်ၶိုၼ်းၼႆႉ သမ်ႉဢဝ်သိုဝ်ႈသိုဝ်ႈ သမ်ႉလၵ်ႉဢဝ်တင်းၼႆႉ ၶႅၼ်းၵႂႃႇၵႆဢဝ်။ ဢၼ်ၼၼ်ႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဢႃႈ။ ႁဝ်းလူႇၵေႃႈ ႁႂ်ႈလူႇတႄႉ။ ဢၼ်ၼႆႉ မၼ်းတေလႆႈပဵၼ်ၼမ်ႉတွၼ်းၽွၼ်းလီ၊ မျၢတ်ႈၵေႃႈ ႁဝ်းယႃႇပေသုမ်းၼၼ်ႉ၊ ပေႃးဝႃႈမျၢတ်ႈၵေႃႈ ၶႅၼ်းလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတြႃး ၵူၼ်းႁဝ်းၵူႈၵေႃႉၵေႃႉၼႆႉ ႁူႉဝႃႈမၼ်းတိုၼ်းတေမီးလွင်ႈတၢင်းၽၢတ်ႇၵၼ်၊ ၽၢတ်ႇလိပ်းၵေႃႈၽၢတ်ႇတၢႆၼႃႇ။ ၵေႃႈယႃႇပေၽၢတ်ႇတၢႆၼေႃႈ။ ၸင်ႇဝႃႈၼေႃႈ တၢင်းတၢႆၼႆႉ မၼ်းတေတၢႆမိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇႁူႉၼႃႇ။ ၶိုဝ်းၶုၵ်းၸႂ်လႆႈတြႃး တၢႆၵေႃႈတၢႆလူၺ်ႈလွင်ႈတြႃး ယႃႇပေတၢႆၸႂ်တိတ်းၸႂ်ၸပ်း ဢၼ်ၼႆႉဢၼ်ၼၼ်ႉ လူဝ်ႇမေႃတၢႆၸွမ်းတြႃးၼၼ်ႉၼႃႇ။ မၼ်းၸင်ႇဝႃႈၼေႃႈ မိူဝ်ႈလဵဝ်ၼႆႉ ႁဝ်းမႃးထူပ်းၺႃးၵၼ် မိူဝ်ႈၽုၵ်ႈမိူဝ်ႈႁိုဝ်းမႃး ဝူင်ႈၼႃႈ လိူၼ်ၼႃႈမႃး ပီၼႃႈမႃး ပီၼႃႈမႃးၼႆႉ ပေႃးမႃးပိုတ်ႇပၢင်တြႃးၼႆႉ မၼ်းတေၶိုၼ်ႈလိူဝ်ၼႆႉႁိုဝ် မၼ်းတေယွမ်းလိူဝ်ၼႆႉ ႁဝ်းၵေႃႈဢမ်ႇႁူႉ။ ဢၼ်ႁဝ်းလႆႈမႃးထူပ်းၵၼ် ဝၼ်းမိူဝ်ႈၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ပေႃးပွၵ်ႈတေမႃးၼႆႉ ၵေႃႉလႂ်တေၵႂႃႇဢွၼ်တၢင်း ႁဝ်းၵေႃႈဢမ်ႇႁူႉလႆႈၼႃႇ မဵဝ်းၼႆႉ။ ဢၼ်ၵူၼ်းႁေႃးမၼ်းတေၵႂႃႇဢွၼ်တၢင်းၵေႃႈ မၼ်းဢမ်ႇဝႃႈလႆႈဢႃႈ မဵဝ်းၼႆႉ။ ပေႃးမၼ်းၶႂ်ႈၵႂႃႇၼႆႉ မၼ်းတိုၼ်းဢမ်ႇဝႆႉၽႂ်ဢႃႈ။ ၽီမႃႇရၼၼႆႉ မၼ်းဢဝ်မူတ်းဢႃႈ။ ၽြႃးၵေႃႈ မၼ်းဢဝ်ဢႃႈ။ ၸဝ်ႈရႁၢၼ်းတႃႇ ပၸ်ႉၸေႇၵပုတ်ႉထၵေႃႈ ဢဝ်ဢႃႈ မၼ်းဢမ်ႇဝႆႉ။ ၵူၺ်းၵႃႈ မၼ်းဢဝ်လႆႈပွၵ်ႈလဵဝ်ဝႆႉ ဢဝ်ယဝ်ႉၵေႃႈယဝ်ႉဢႃႈ မၼ်းဢမ်ႇၸၢင်ႈဢဝ်ထႅင်ႈဢႃႈ ၵႃႈၼၼ်ႉၵူၺ်း။ လိူဝ်သေၼၼ်ႉၼႆႉ ၶဝ်ႈသူပ်းမၼ်းယူႇတိၵ်းတိၵ်းဢႃႈ တိုၼ်းဢမ်ႇပူၼ်ႉလႆႈ။ ၸင်ႇဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပေႃးႁဝ်းမေႃဢဝ်ၼႆႉၵေႃႈ ပဵၼ်တြႃး။ ၽၢတ်ႇတိပ်းၵေႃႈပဵၼ်တုၵ်ႉၶ ၽၢတ်ႇတၢႆၵေႃႈပဵၼ်တုၵ်ႉၶ။ ၵူၺ်းၵႃႈ ပေႃးႁူႉထမ်ႇမတႄႉ မၼ်းပဵၼ်တုၵ်ႉၶၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းႁူမ်ၸူမ်းတႃႇတေၽၢတ်ႇယူႇယဝ်ႉ။ ၶၼ်ႇထႃႇ ဢၼ်တေဝႅၵ်ႇမႃးၼႂ်းၶၢဝ်းယၢမ်းႁိုင်ၼႆႉ မၼ်းဝၢင်းလႆႈယဝ်ႉၼႆႉ မၼ်းပျေႃႇ မၼ်းၸေႃႇၼႃႇ မၼ်းဝႅၵ်ႇမႃး ဢမ်ႇႁူႉၵႃႈႁိုဝ်လူး ဝႅၵ်ႇၶိုၼ်ႈဝႅၵ်ႇလူင်းၼႆႉၼႆႉ။ ပေႃးထိုင်တီႈၶဝ်ႈႁွတ်ႈၸွတ်ႇထိုင်တီႈ ၶၼ်ႇထၼိရူဝ်းထ ၶဝ်ႈႁွတ်ႈၸွတ်ႇထိုင်တီႈ ဢၼုပတိသေႇသၼိပ်ႉပၢၼ်ႇယဝ်ႉၼႆၵေႃႈ မၼ်းၸင်ႇတေထိုင်ႁိူၼ်းတႄႉ။ ပေႃးမိူဝ်ႈယင်းပႆႇၶဝ်ႈထိုင် ဢၼုပတိသေႇသ ယင်းပႆႇၶဝ်ႈထိုင် ဢသင်ႇၶတထၢတ်ႈတိူဝ်ႈၼႆၵေႃႈ မၼ်းတေလႆႈၵိူတ်ႇ ၵိူတ်ႇတၢႆထႅင်ႈၼႆႉ ထႅင်ႈဢမ်ႇႁူႉၵႃႈႁိုဝ်။ လိူဝ်သေၽြႃးပဵၼ်ၸဝ်ႈၶဝ် ၵေႃႈဢဝ်ယဝ်ႉဢႃႈ ၼိပ်ႉပၢၼ်ႇဢဝ်ၵႂႃႇယဝ်ႉ။ မႁႃႇသႃႇဝၵ ဢၵ်ႉၶရသႃႇဝၵၵေႃႈ ၵႂႃႇမူတ်းယဝ်ႉဢႃႈ ပူၼ်ႉမႃး 2500 မိူင်းပၢႆၼႆႉ ပိူၼ်ႈၵေႃႈပူၼ်ႉၵႂႃႇ ယင်းၵိုတ်းထႅင်ႈႁဝ်းႁႃးၼႆႉ မႃးၶၢင်ႉယူႇလႄႈ ၵွပ်ႈပိူဝ်ႈႁဝ်းလိူဝ်ၵမ်းၼၼ်ႉၼႃႇ။ ၵတ်ႉၵႃႈလႄႈ ၵၢမ်ႇလီလႄႈ ႁဝ်းလႆႈမႃးၶိုတ်း ၵၢင်သႃႇသၼႃႇလႄႈ ပေႃးႁဝ်းမီးလွင်ႈတၢင်းၶတ်းၸႂ် ဢၼ်ဝႃႈတႄႉ မဵဝ်းဢၼ်ႁဝ်းႁႃးၼႆႉ ပဵၼ်ပၵတိသႃႇဝၵလူး။ မၼ်းပဵၼ်တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ယႃႇပေၵူဝ်တၢႆ ပေႃးဢမ်ႇၵူဝ်တၢႆၵေႃႈ တေလႆႈယူႇ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးတၢႆဢႃႈ။ ပေႃးဢမ်ႇမီးတၢႆၵေႃႈ ဢမ်ႇမီးၵဝ်ဢႃႈ၊ ပေႃးမီးၵဝ်ၵေႃႈ မီးတၢႆဢႃႈ၊ ပေႃးၵူဝ်ၸဵပ်းၵေႃႈ ၵူဝ်ၵဝ်ဢႃႈ၊ ၵူဝ်တုၵ်ႉၶၵေႃႈ ၵူဝ်ၵဝ်ဢႃႈ၊ ပေႃးၵူဝ်ၵဝ်ၵေႃႈ ၵူဝ်ၸဵပ်းဢႃႈ၊ ပေႃးဢဝ်ၵဝ်ဢွၵ်ႇၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢဝ်ၵဝ်ဢွၵ်ႇၵေႃႈ ဢမ်ႇမီးတုၵ်ႉၶ၊ ပေႃးဢဝ်ၵဝ်ဢွၵ်ႇၵေႃႈ ဢမ်ႇမီးတၢႆဢႃႈ၊ ပေႃးဢမ်ႇမီးတၢႆၵေႃႈ ဢမ်ႇမီးၵဝ် ဢမ်ႇမီးၵိူတ်ႇဢႃႈ။ ဢဝ်ဢၼ်လႂ်ဢွၵ်ႇၵေႃႈ ဢၼ်လမ်ႇလွင်ႈၼႆႉ ၵဝ်ၼၼ်ႉၼႃႇ။ ပေႃးဢဝ်ၵဝ်ပႅတ်ႈလႆႈယဝ်ႉၼႆၵေႃႈ မၼ်းဢမ်ႇမီးၸဵပ်း ဢမ်ႇမီးတုၵ်ႉၶ။ ဢၼ်ယွၼ်ႉပိူဝ်ႈဝႃႈ မၼ်းမီးၸဵပ်း တုၵ်ႉၶ ၶႃၸဵပ်း ၶႃၶိုၼ်ႈ ဢႅဝ်ၶိုၼ်ႈ ႁူဝ်ၶႆႈ ၸႂ်တေပုတ်းတေၶၢတ်ႇ ၵဝ်ၸဵပ်းၼႃႇ ၼႆႉ ဢၼ်ၸိူဝ်းၼႆႉ မၼ်းတိုၵ်ႉမီးယူႇတိၵ်းတိၵ်းၼၼ်ႉၼႃႇ။ ပေႃးဢၼ်ၸိူဝ်းၼႆႉ မၼ်းဢမ်ႇမီးယဝ်ႉၼႆၵေႃႈ ၶႅမ်ႉလႅပ်ႈဢႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးၵဝ်လႄႈ ဢၼ်ၼႆႉ ႁဝ်းမႃးၽိုၵ်းဢဝ်ၵဝ်ဢွၵ်ႇ။ ပေႃးၵဝ်ဢမ်ႇမီး ၵဝ်တူၵ်းပႃႇၵေႃႈ သိူဝ်းသႃႇၸႂ် ႁွတ်ႈၸွတ်ႇထိုင်တီႈၼိၸ်ႉၸ ႁွတ်ႈၸွတ်ႇထိုင်တီႈသၼ်တိသုၶ ႁွတ်ႈၸွတ်ႇထိုင်တီႈဢမတထၢတ်ႈ ႁွင်ႉဝႃႈ ဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆၼႃႇ။ ၽြႃးပဵၼ်ၸဝ်ႈၶဝ် ပၸ်ႉၸေၵပုတ်ႉထ ၸဝ်ႈရႁၢၼ်းတႃႇၶဝ် ပိူၼ်ႈႁွတ်ႈၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈၸႂ်လႄႈတူဝ်ၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်းၼႆႉ မၼ်းမီးၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ဢၼ်တီႈဢၼ်မၼ်ႈဢၼ်ၵိုမ်း ဢၼ်တီႈဢမ်ႇမီးၽေးမီးၽႆးၼၼ်ႉ မီး ပဵၼ်သင်ပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈ ၸႂ်လႄႈတူဝ်ၼႆႉ ဢမ်ႇမၼ်ႈဢမ်ႇၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶၶၢၼ်ၸႂ်။ မၼ်းဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈၼိူင်းလႆႈ ဢၼ်ႁဝ်းလႆႈမႃးၸႂ်လႄႈတူဝ်ၼႆႉ။ ယွၼ်ႉပိူဝ်ႈပဵၼ်ၸိူင်ႉၼၼ်လႄႈ မၼ်းၸင်ႇလႆႈပဵၼ်လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢၼ်ႁၢဝ်ႈႁႅင်းၶႅၼ်ႇၼႃႇ။ ဢမ်ႇမီးၽေးၽႆးဢၼ်လႂ် တႃႇတေႁၢဝ်ႈႁႅင်းၶႅၼ်ႇၼႆထႅင်ႈ။ တီႈဢၼ်မၼ်းပဵၼ်သၼ်တိသုၶၼႆႉ မီး ပဵၼ်သင်ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၸႂ်လႄႈတူဝ်ၼၼ်ႉ မၼ်းဢမ်ႇမီးလွၼ်ႉမီးၵႅၼ်ႇ၊ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇမွၵ်ႇမႆႉဢမ်ႇမီးတႃ၊ မိူၼ်ၼင်ႇတုမ်ႈၵူၺ်ႈဢမ်ႇမီးလွၼ်ႉ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပေႃးထိုင်တီႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ယဝ်ႉၵေႃႈ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ႁွင်ႉဝႃႈ မိူင်းဢမတထၢတ်ႈ မိူင်းၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးမီးၶဵၼ် ႁွင်ႉဝႃႈ သၼ်တိသုၶ ဢမတထၢတ်ႈၼၼ်ႉ တေလႆႈႁွတ်ႈၸွတ်ႇထိုင်ၵႂႃႇယဝ်ႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉၼႆၼႃႇ။ ဢၼ်ၼႆႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ႁႂ်ႈမၼ်းပေႃးႁွတ်ႈၵႂႃႇ ႁႂ်ႈပေႃးထိုင်ၵႂႃႇ ႁႂ်ႈပေႃးၸႂ်ၸပ်းၵႂႃႇ ႁႂ်ႈမၼ်းပေႃးယၢင်ႈၸွမ်းသဵၼ်ႈတၢင်း ပိၵ်ႉဢပႄႇသီႇၽုမ်ႇမိ ပိုတ်ႇသဵၼ်ႈတၢင်းၼိပ်ႉပၢၼ်ႇ။ ၼႂ်းၶမ်ႈၶိုၼ်းဝၼ်းႁဝ်း ယၢင်ႈၶဝ်ႈၸူႉၼိပ်ႉပၢၼ်ႇၼႆႉၵေႃႈ ပဵၼ်ၶမ်ႈၶိုၼ်း တေလႆႈဝႃႈပဵၼ်ၶမ်ႈၶိုၼ်းဝၼ်းထူၼ်ႈ 10 ဢဝ်တင်ႈတႄႇဝၼ်းထီႉ 25 တေႃႇထိုင်ဝၼ်းထီႉ 3 ၶမ်ႈၶိုၼ်းဝၼ်းထူၼ်ႈ 10 ဢဝ် ပေႃးလႆႈၵေႃႈတေလႆႈဢဝ် ဢမ်ႇလႆႈၵေႃႈ ၸိူဝ်ႉၽၼ်းၵေႃႈမီးဝႆႉဢဝ် ဢၼ်ယၢမ်ႈႁဵတ်းၵေႃႈ မေႃႁဵတ်းမႃးလူး ဢၼ်ၵႆႉၽိုၼ်ႉၵေႃႈ ၽိုၼ်ႉၼမ်ၵေႃႈ ၽိုၼ်ႉၵႄႇမႃးလူး ဢၼ်ၵႆႉၽိုၼ်ႉၵႄႇၵေႃႈ ၽိုၼ်ႉမႃးလူး ဢၼ်ၵႆႉၼင်ႈယူဝ်းယူဝ်းၵေႃႈ မေႃတၢင်ႇသုင်မႃးလူး ၵေႃႉလႂ်ၵေႃႉၼၼ်ႉ ထိုင်မႃးထိုင်ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ဢမ်ႇမီးၽႂ်တၢႆၼင်ႇၵဝ်ႇၼေႃႈ။ ဢမ်ႇမီးၽႂ်တၢႆ ဢမ်ႇမီးၽႂ်ႁွင်ႉၽႂ်ႁႆႈ ဢမ်ႇမီးၽႂ်ပုတ်းၽႂ်ၶၢတ်ႇ ဢဵၼ်ၵေႃႈဢမ်ႇၶၢတ်ႇ လုၵ်ႇၵေႃႈဢမ်ႇႁၵ်း ၼင်ၵေႃႈဢမ်ႇလွၵ်ႈ လိူတ်ႈၵေႃႈဢမ်ႇသဵင်ႈ ၼိူဝ်ႉၵေႃႈဢမ်ႇသဵင်ႈ ဢမ်ႇပႆႇတၢႆတူၺ်းၵေႃႉတိူဝ်ႉ။ ပေႃးမၼ်းတၢႆၵေႃႈတၢႆယဝ်ႉဢႃႈ မၼ်းဢမ်ႇတၢႆ။ လႆႈဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေလႆႈဝႃႈပဵၼ်ဢၵျူဝ်းပဵၼ်ၽွၼ်းလီ တႃႇဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼႂ်းၶမ်ႈၶိုၼ်းၵမ်းၼိုင်ႈသုတ်း ၼႂ်းၶမ်ႈၶိုၼ်းဝၼ်းၼႆႉၼႆၵေႃႈ ႁႂ်ႈႁဝ်းဝႆႉၸႂ်လီလီငၢမ်းငၢမ်း ဝႆႉၸႂ်ယၢဝ်းယၢဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းဝူၼ်ႉၼၼ်ႉလႄႈသင် ၼႆ ႁႂ်ႈပေႃးၽဵင်ႇၽဵင်ႇပဵင်းပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။